ႁေႃးတြႃးပၼ် တၵႃႇ ယေႃးၵီႇယိင်းၸၢႆးၶဝ် တီႈလုၵ်ႉသၢမ်သႅင်ႇ မႃးတီႈဝတ်ႉဢၼၼ်ႇတဝိပတ်ႉသၼႃႇၵမ်ႇမထၢၼ်း မိူဝ်ႈဝၼ်းထီႉ 18 လိူၼ် 9 ပီ 2562။ တၢင်းလင်ပဵၼ်ႁိုဝ်ဝႆႉလႃႇ။ မႃးလၢႆပွၵ်ႈယဝ်ႉ မႃးပွၵ်ႈၼႆႉၵေႃႈယဝ်ႉၼေႃႈ။ ဢေႃႈ ယူႇဝၢၼ်ႈလႂ် ၵုင်းလၢင်း။ ဢေႃႈ သၢမ်သႅင်ႇပုၼ်ႉၼေႃႈ။ ဢေႃႈ ပဵၼ်ႁိုဝ်လႃႇ ၼင်ႈတြႃး ပွင်ႇၸႂ်ယူႇၼႆႉ ႁၼ်သင်ၽွင်ႈ ႁၼ်သင်ၽွင်ႈ။ ဢေႃႈ ဢမ်ႇၸႂ်ႈ မႄႈဢွၵ်ႇၶဝ် ႁၼ်သင်ၽွင်ႈၼႆၵႃႈ။ ၼင်ႈလပ်းတႃ ႁၼ်သင် ဢမ်ႇႁၼ်သင်ဢႃႈ။ ၸဵပ်းဢမ်ႇႁၼ်ၼႃႇ။ ဢိူဝ်ႈ ၼၼ်ႉၼႃႇ ႁၼ်ၸဵပ်းၼၼ်ႉၼႃႇ။ ဢိူဝ်ႈ ပေႃးဢမ်ႇႁၼ်သင်တႄႉၵေႃႈ မိူၼ်ႁဝ်းမွတ်ႇၼၼ်ႉၼႃႇ။ ပေႃးဝူၼ်ႉတၢင်းလင် ႁႂ်ႈမိူၼ်တၢႆ၊ ပေႃးဝူၼ်ႉလွင်ႈတၢင်းၼႃႈ ႁႂ်ႈမိူၼ်ၼွၼ်းလပ်း၊ ပေႃးဢမ်ႇဝူၼ်ႉ ႁႂ်ႈမိူၼ်မွတ်ႇၼၼ်ႉၼႃႇ။ ၽြႃးပဵၼ်ၸဝ်ႈဝႃႈ ဢဝိၸႃႇ။ ဢဝိၸႃႇပဵၼ်ႁိုဝ်လႃႇ။ မိူဝ်ႈၵွၼ်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇမႃး ၼႂ်းမိူဝ်ႈလိူၼ် 6 မူၼ်းၼၼ်ႉ မၼ်းၸဝ်ႈဝႃႈႁင်းၵူၺ်း ၽႂ်ၵေႃႈဢမ်ႇယိၼ်း။ ဢဝိၸႃႇပၸ်ႉၸယႃႇ သင်ႇၶႃႇရႃႇ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ၼႂ်းသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ပေႃးတေဝႃႈတႄႉတႄႉ ဢပႃႇယသီႇ ၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း မိူင်းသၢင် 15 ၶူင်း တင်းမူတ်းတင်းပိုၵ်းတင်းသဵင်ႈၼႆႉ မီးယူႇ 26 ၶူင်း။ ၵွပ်ႈပိူဝ်ႈယင်းတိုၵ်ႉမီးဢဝိၸႃႇယူႇ။ ဢဝိၸႃႇပၸ်ႉၸယႃႇ ၶွၵ်ႈတၢႆၶွၵ်ႈၵိူတ်ႇ ပၼ်ႇတူင်ႇ ၶိုၼ်ႈလူင်းလူင်း ၶႂ်ႈပဵၼ်သင်ပဵၼ်။ သတ်ႉတဝႃႇတူဝ်လႂ်သေဢမ်ႇဝႃႈ ဢၼ်ယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၼႆႉ ဢမ်ႇမီးၼႆႉ။ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢမ်ႇႁူႉ ၵႃႈႁိုဝ်တေပူၼ်ႉမႃး။ ယဝ်ႉၵေႃႈ တေႃႇၼႆႉ တေႃႇထိုင်တၢင်းၼႃႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၽြႃးပဵၼ်ၸဝ်ႈဝႃႈႁင်းၵူၺ်း။ ပေႃးတေဝႃႈၽီၼႆ သမ်ႉၽီတေၸႂ်လမ်ဢႃႈ၊ ပေႃးတေဝႃႈသၢင် သၢင်ၵေႃႈသမ်ႉတေၸႂ်လမ်ဢႃႈ၊ ပေႃးတေဝႃႈၵူၼ်း ၵူၼ်းၵေႃႈသမ်ႉတေၸႂ်လမ်ဢႃႈ။ ၸင်ႇတေဝႃႈ ဢၼ်တူဝ်မီးသင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢဝိၸႃႇ ၵေႃႉဢၼ်မီးဢဝိၸႃႇ ပၸ်ႉၸယႃႇ သင်ႇၶႃႇရႃႇ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ။ ထမ်းမီးဢမ်ႇႁၼ် ပဵၼ်သင်လႃႇ။ တူဝ်ၸႂ်ၸဵပ်း ပဵၼ်တုၵ်ႉၶဢေႃႈ။ မီးဢမ်ႇမီး တူၺ်းၶဝ်ႈၵႂႃႇၼႂ်းတူဝ်ႁဝ်းဢေႃႈ။ ဢၼ်မၼ်းၸဵပ်းၼၼ်ႉ ပဵၼ်တုၵ်ႉၶ။ ဢၼ်ၸႂ်ႁူႉၸဵပ်းၼၼ်ႉ ပဵၼ်တုၵ်ႉၶဢေႃႈ။ ၸႂ်ႁပ်ႉၸဵပ်းၼၼ်ႉ ပဵၼ်တုၵ်ႉၶဢေႃႈ။ ဢၼ်ၼၼ်ႉႁွင်ႉဝႃႈ ထမ်းမီးႁႂ်ႈႁဝ်းႁၼ်ၼႆႉ။ ထမ်းၸႂ်ႁႂ်ႈႁဝ်းႁူႉၼႆႉ တုၵ်ႉၶၼႂ်းၸႂ်တႄႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆႉ။ ဢၼ်ၼႆႉ ပိူၼ်ႈၸင်ႇတေႁွင်ႉဝႃႈ ပုတ်ႉထသႃႇသၼႃႇဢေႃႈ။ သိၼ်ၼႆႉ မၼ်းဢမ်ႇမီးတီႈမုၼ်ၸဝ်ႈ၊ မၼ်းဢမ်ႇမီးတီႈၽႂ်။ သိၼ်ၼၼ်ႉ ပၼ်ၵၼ်ဢမ်ႇလႆႈ။ မိူဝ်ႈႁဝ်းတေႁူႉၸၵ်းသိၼ်ၼႆႉ ႁဝ်းတေႁူႉၸၵ်းမၼုသ်သၵွၼ်ႇ။ မၼုသ်သပဵၼ်ႁိုဝ်လႃႇ၊ ပဵၼ်ၵေႃႉၸႂ်လီဢေႃႈ။ ပဵၼ်ၵေႃႉၸႂ်လီပဵၼ်ႁိုဝ်ဝႆႉၼႆ ႁၼ်သတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႄး တေႃႇထိုင်တူဝ်ၸၢင်ႉ၊ ဢီးလူမိူၼ်ၼင်ႇဢီးလူလုၵ်ႈဢႃႈ၊ ႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈ။ ဢၼ်ၼႆႉ ၸင်ႇတေၵိုင်ႇတၢၼ်ႇဝႃႈ ႁွင်ႉပဵၼ်ၵူၼ်းၼႃႇ၊ ပဵၼ်မၼုသ်သဢႃႈ။ မၼ်းဢမ်ႇမီးတီႈသိၼ်မၼ်းၵေႃႈ၊ မၼ်းဢမ်ႇမီးတီႈသိၼ်။ သိၼ်ၼႆႉ မၼ်းမီးယူႇ ပၵတိသိၼ်၊ သိၼ်ဢၼ်တၢမ်ႇယေႃးလိူဝ်ပိူၼ်ႈၼၼ်ႉၼႆႉ သိၼ်ၵႂႃႇယွၼ်းဢဝ်၊ ယေႃးတၢမ်ႇယေႃးလိူဝ်ပိူၼ်ႈၼႃႇ ၵႂႃႇယွၼ်းတီႈဢဝ်ဝုၼ်ၸၢင်း၊ ဝုၼ်ၸၢင်းၵေႃႈပၼ်ၼၼ်ႉ ဢၼ်ၼၼ်ႉတၢမ်ႇလိူဝ်ပိူၼ်ႈၼႃႇ။ ပေႃးယွၼ်းယဝ်ႉ မႃးဢဝ်သိၼ်ႁႃႈသိၼ်ပႅတ်ႇ၊ ပေႃးပွၵ်ႈၵႂႃႇသမ်ႉ ၵႂႃႇဝဵတ်းပႃ ၵႂႃႇႁဵတ်းၽိတ်းသိၼ်ႁႃႈယူႇ၊ ႁဵတ်းတႃႇၼတၢင်းလူႇၵေႃႈ ယင်းတိုၵ်ႉၽိတ်းသိၼ်ႁႃႈယူႇ။ ပဵၼ်ႁိုဝ်လႃႇ၊ ပေႃးႁၼ်ၵႆႇ ၶႂ်ႈၵိၼ်ၵႆႇ မၼ်းဢမ်ႇၸႂ်ႈၵူၼ်းၼႃႇ ပဵၼ်မႃ။ ပေႃးႁၼ်ပႃ ၶႂ်ႈၵိၼ်ၼိူဝ်ႉပႃၼႆႉ မၼ်းဢမ်ႇၸႂ်ႈၵူၼ်း ပဵၼ်မႅဝ်း ပဵၼ်ၵူၼ်းမႅဝ်း။ ပေႃးႁၼ်ဝူဝ်းႁၼ်ၵႂၢႆး ၶႂ်ႈၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆးၼႆႉ မၼ်းဢမ်ႇၸႂ်ႈပဵၼ်ၵူၼ်း မၼ်းပဵၼ်သိူဝ် လီၵူဝ်။ မၼုသ်သ ဢၼ်ဝႃႈၼၼ်ႉ တေလႆႈမီးၽူႈၵေႃႉၸႂ်လီၼႆႉ တၢမ်မီးတၢမ်ၵိူတ်ႇၼႆႉ ဢၼ်ၼႆႉ ႁဝ်းၵေႃႈယွၼ်းဢဝ်ၼႆႉ တၢမ်ႇယေႃးလိူဝ်ပိူၼ်ႈၼႃႇ ၶေႃႈထီႉၼိုင်ႈ။ သွင်မႃးၼႆႉ ႁၼ်ၵမ်းလႂ်ၵေႃႈ ဝႄႈၵမ်းၼၼ်ႉ။ မိူၼ်ၼင်ႇ ပႃႇၼႃႇတိပႃႇတႃႇ ဢတိၼ်ႇၼႃႇၵႃႇမေႇ မုသႃႇ သုရႃႇၼၼ်ႉ ႁၼ်ၵမ်းလႂ်ၵေႃႈ ဝႄႈၵမ်းၼၼ်ႉ။ ဢၼ်ၼႆႉ ၶႅၼ်းၼႆႉၵေႃႈ ယွၼ်းဢဝ်ဝႃႈ ဢမ်ႇလူဝ်ႇၵေႃႈယွၼ်း မၼ်းတိုၼ်းမီးဢၼ်ၼၼ်ႉ။ သၢမ်မႃးၼႆႉ မၼ်းတိုၼ်းပဵၼ်ပၵတိၶွင်မၼ်းၼႃႇ။ ပၵတိၶွင်မၼ်းပဵၼ်သင်လႃႇ။ မိူၼ်ဝူဝ်းမိူၼ်ၵႂၢႆးဢႃႈ။ ၼိုင်ႈ ဝူဝ်းၵႂၢႆး ဢမ်ႇမေႃၵိၼ်ၼိူဝ်ႉၵိၼ်ပႃ ဝူဝ်းၵႂၢႆးၵေႃႈ ဢမ်ႇၽိတ်းသိၼ်။ သွင်မႃးၼႆႉ ဝူဝ်းၵႂၢႆး ဢမ်ႇမေႃလၵ်ႉပိူၼ်ႈ။ သၢမ်မႃးၼႆႉ ဝူဝ်းၵႂၢႆး ဢမ်ႇမေႃၵဝ်းလဵၼ်ႈၸူႉ 1 ပီၵေႃႈ မီးၵႃႇမ ၼိုင်ႈပွၵ်ႈသွင်ပွၵ်ႈၵူၺ်း။ သီႇမႃး ဝူဝ်းၵႂၢႆး ဢမ်ႇမေႃပႅတ်ႉပိူၼ်ႈ ဢမ်ႇမေႃသေႃႇသူၼ်းႁႂ်ႈပိူၼ်ႈၽိတ်းၵၼ်။ ႁႃႈမႃးၼႆႉ ဝူဝ်းၵႂၢႆး ဢမ်ႇမေႃၵိၼ်လဝ်ႈ ဢမ်ႇမေႃၵိၼ်ယႃႈမဝ်းၵမ်။ ၸွင်ႇတေဝႃႈ သိၼ်ၵၢၼ်ႉ သိၼ်ဝူဝ်း သိၼ်ၵႂၢႆးဢႃႈ။ ပေႃးႁဝ်းဢမ်ႇပွင်ႇၸႂ်ၵေႃႈ ႁဝ်းဝႃႈ ပေႃးႁဝ်းပွင်ႇၸႂ်ၼႆၵေႃႈ ႁဝ်းတေလႆႈမီးၸႂ် ပဵၼ်မၼုသ်သၼႆႉ မီးၸႂ်ႁၼ်သတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႅင်းၼႆႉ ဢီးလူမိူၼ်ၼင်ႇ ဢီးလူလုၵ်ႈႁဝ်းဝႃႈ ၸင်ႇတေၵိုင်ႇတၢၼ်ႇဝႃႈ ပဵၼ်ၵူၼ်းဝႃႈ။ ယဝ်ႉၵေႃႈ သမ်ႉႁၼ်သတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈဝႃႈ။ တႃႇၼ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ လူဝ်ႇၵႂႃႇယွၼ်း လူဝ်ႇလႆႈၵႂႃႇၶေႃ လူဝ်ႇလႆႈၵႂႃႇယၢတ်ႇၼမ်ႉ ဢမ်ႇၸႂ်ႈလူး။ တႃႇၼ ဢၼ်ဝႃႈၼၼ်ႉ ႁဝ်းယိူင်းၸူးသတ်ႉတဝႃႇ တူဝ်လႂ်တူဝ်ၼိုင်ႈ တႅၼ်းႁဝ်းဝၢၼ်ႈ လၢင်ႉဝၢၼ်ႇလၢင်ႉသင်ၵႂႃႇၵေႃႈလီ တႅၼ်းႁဝ်းၶဝ်ႈ ပေႃးႁဝ်းဝိုတ်ႉပၼ် ပွင်ႇဝႃႈ ပေႃးရိၸႃႇ ပေႃးႁဝ်းယိုၼ်ႈပၼ်ၼႆ ၸင်ႇတေႁွင်ႉဝႃႈ တႃႇၼ။ တင်ႈၸႂ်ယိုၼ်ႈပၼ် မိူၼ်ၼင်ႇႁဝ်းဢွႆႇမႃ ဢွႆႇမႅဝ်း ဢွႆႇသင်ၵေႃႈ မီးၸႂ်ဢီးလူ ယိုၼ်ႈပၼ်ၶဝ်လွႆးလွႆး။ ပေႃးႁဝ်းဝိုတ်ႉထိမ်ႈပၼ်ၼႆ ပိူၼ်ႈႁွင်ႉဝႃႈ မၼ်းဢမ်ႇၸႂ်ႈတႃႇၼ။ ဢၼ်ၼႆႉ ႁဝ်းပွင်ႇဝႆႉ တႃႇၼၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈယွၼ်းပွၼ်းယွၼ်းသိၼ်ၼႆ ပဵၼ်တႃႇၼ၊ လူဝ်ႇလႆႈလူႇဝုၼ်ၸဝ်ႈဝုၼ်ၸၢင်း ပဵၼ်တႃႇၼ ဢမ်ႇၸႂ်ႈ။ ပေႃးႁဝ်းယိူင်းၸူးသတ်ႉတဝႃႇ တူဝ်လႂ်တူဝ်ၼိုင်ႈၵေႃႈ ပဵၼ်တႃႇၼႁဝ်းဢၼ်ၼၼ်ႉ။ ဢၼ်ၼႆႉ ႁဝ်းပွင်ႇဢၼ်လႂ်ပဵၼ်ဢၼ်လႂ်ၼၼ်ႉ။ ဢၼ်ၼၼ်ႉ ၸွင်ႇတေဝႃႈ ၼိုင်ႈ ၵိူတ်ႇပဵၼ်ၵူၼ်းယဝ်ႉ သမ်ႉတေလႆႈၽိုၵ်းပဵၼ်ၵူၼ်းတႄႉၼၼ်ႉၼႃႇ။ ယႃႇပေႁႂ်ႈမၼ်းပဵၼ်ၶူၼ်းၵႂႃႇၶူၼ်းမႃးၼၼ်ႉၼႃႇ။ ပေႃးမႃးယွၼ်းသိၼ်ယွၼ်းသင် တီႈဝတ်ႉတီႈၵျွင်းၼႆႉ ပေႃးပွၵ်ႈၵႂႃႇၼႆႉ သမ်ႉၵႂႃႇႁဵတ်းၶိုၼ်းၼႆၼၼ်ႉၼႃႇ။ တူၺ်းလူး ပုတ်ႉထသႃႇသၼႃႇႁဝ်းၼႆႉ မၼ်းသမ်ႉမႃးႁဵတ်းတႃႇၼ ယူႇလၢႆပုတ်ႉထသႃႇသၼႃႇၼႆႉ ပဵၼ်ႁိုဝ်ဝႆႉဝႃႈ ဢၼ်ၵႂႃႇၼိပ်ႉပၢၼ်ႇၵေႃႈၼမ်ၼႃႇ ဢၼ်တူၵ်းၼရၢႆးၵေႃႈၼမ်ၼႃႇ ပုတ်ႉထသႃႇသၼႃႇၼႆႉ။ ၵွပ်ႈပိူဝ်ႈသင်လႃႇ ႁဵတ်းတၢင်းလူႇတၢင်းတၢၼ်း ႁဵတ်းၵုသူဝ်ႇတၢင်းလီ ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈၶိုၼ်ႈႁိူၼ်းမႂ်ႇ ၶိုၼ်ႈဝၢၼ်ႈမႂ်ႇ ဢမ်ႇဝႃႈလဵင်ႉ ႁဵတ်းပွႆးႁဵတ်းလၢမ်းၵေႃႈလီ ႁဵတ်းသၢင်ႇလွင်းၵေႃႈလီ ႁႅၼ်းလူႇႁႅၼ်းလီ ႁႅၼ်းသင်ၵေႃႈလီ ၵူႈၸိူဝ်ႉၵူႈလွင်ႈ တႃႇမၼ်းၽိတ်းသိၼ်ႁႃႈၼႆႉ ၶႂ်ႈၵႄႇ ၶႃႈသတ်းတတ်းၸီးဝိတ်ႉ သုရႃးမေးၸိူဝ်းၼႆႉ မၼ်းတိုၼ်းပႃးယူႇတိၵ်းတိၵ်း ယႃႈမဝ်းၵမ်ၸိူဝ်းၼႆႉ လဝ်ႈၸိူဝ်းၼႆႉ ၽြႃးပဵၼ်ၸဝ်ႈသမ်ႉႁၢမ်ႈ ယႃႇပေႁဵတ်း ႁဝ်းသမ်ႉႁဵတ်းယူႇတိၵ်းတိၵ်း။ ၼိုင်ႈ ၽိတ်းမၼေႃးၵမ်ႇ၊ သွင် ၽိတ်းဝၸီႇၵမ်ႇ၊ သၢမ် ၽိတ်းၵႃႇယၵမ်ႇ။ ဢမ်ႇၸႂ်ႈဝႃႈ ႁဝ်းၵႂႃႇၶႃႈၵႂႃႇႁႅမ်လႄႈ ၵွႆးၽိတ်း ဢမ်ႇၸႂ်ႈ။ မိူၼ်ၼင်ႇႁဝ်းၼွၼ်းဝတ်ႉၼွၼ်းၵျွင်းၼႆႉၵေႃႈ ၵူၺ်းၵႃႈ ပေႃးလုၵ်ႈလၢၼ်ႁဝ်းသမ်ႉ သူင်ႇၽၵ်းဢၼ်ၵဝ်ႇဢၼ်လဵဝ်ယူႇ ဢၼ်ၶဝ်ၸိူၵ်ႈၶဝ်ၵေႃႈႁူႉယူႇ မၼ်းၸၢမ်းႁဝ်းၼၼ်ႉၼႃႇ သိၼ်ႁဝ်းၼၼ်ႉ ဢၼ်ၶဝ်ၸိူၵ်ႈၶဝ်ၵေႃႈႁူႉယူႇ ၵူၺ်းၵႃႈ ႁဵတ်းသင်ၶဝ်ဢမ်ႇမႃးသူင်ႇပၼ်ၵဝ်။ ပွၵ်ႈၼိုင်ႈပဵၼ်သင် သွင်ပွၵ်ႈပဵၼ်သင် သၢမ်ပွၵ်ႈ မၼ်းယိူၼ်ႉဢမ်ႇလႆႈဢႃႈ။ ၼိုင်ႈ သိၼ်ၵေႃႈမီးၼိုင်ႈပွၵ်ႈၵူၺ်းၼႆႉ ၵႂႃႇၵမ်ၼိုင်ႈပွၵ်ႈၵူၺ်းလူးၼႆၵေႃႈ မဵဝ်းၼႆႉမဵဝ်းၼႆႉၸိူၵ်ႈ မဵဝ်းၼႆႉမဵဝ်းၼႆႉဢမ်ႇၸိူၵ်ႈ မိူၼ်ၼင်ႇႁဝ်းသူပ်းဝႃႈၼၼ်ႉၼႃႇ ၸႂ်မၼ်းဝူၼ်ႉၵွၼ်ႇယဝ်ႉ။ ပေႃးၸႂ်ဝူၼ်ႉယဝ်ႉ သူပ်းလၢတ်ႈ ပေႃးသူပ်းလၢတ်ႈယဝ်ႉၵေႃႈ လႆႈၵိၼ်ယဝ်ႉၵေႃႈ ၽိတ်းယဝ်ႉ ဢမ်ႇလူဝ်ႇၵႂႃႇႁဵတ်းဢႃႈ တိုၼ်းၽိတ်းၵပ်းတဵမ်တဵမ်ၼႆႉ ၽိတ်းတဵမ်တဵမ်ၼႆႉ။ ဢၼ်ၼႆႉႁဝ်းႁူႉ ဢၼ်လႂ်ပဵၼ်သိၼ် ဢၼ်လႂ်ဢမ်ႇပဵၼ်သိၼ်ၼၼ်ႉ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈ တႃႇၼ သီႇလၵႃႈ။ မၼ်းသမ်ႉဝႃႈမီးၸိူဝ်းၵူၼ်းပုတ်ႉထသႃႇသၼႃႇဝႃႈၼၼ်ႉ ၵပ်းၵၢႆႇလူၺ်ႈ လူဝ်ႇလႆႈၵိၼ်တတ်းတတ်းလုတ်ႉလႄႈ ဝႃႈပဵၼ်ပုတ်ႉထသႃႇသၼႃႇႁႃႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပုတ်ႉထသႃႇသၼႃႇၼႆႉ ဢမ်ႇၸႂ်ႈဝႃႈ ၶႂ်ႈၵိၼ်ၼိူဝ်ႉၵိၼ်ပႃလႄႈ ဝႃႈၼင်ႇၵဝ်ႇ။ ၵူၼ်းဢၼ်မၼ်းၵိၼ်ၼႆႉ မၼ်းမီးႁူၵ်းၵေႃႉ။ ၵူၼ်းဢၼ်မၼ်းၵိၼ်ၼိူဝ်ႉၵိၼ်ပႃ မီးယူႇႁူၵ်းၵေႃႉ။ ၼိုင်ႈ မၼ်းၵိၼ်ယဝ်ႉ မၼ်းမႅၼ်ႈယေႃးၵႃႇမၼ်းၼႆႉ မၼ်းၵိၼ်ဢႃႈ။ သွင်မႃး ၵွပ်ႈပိူဝ်ႈဝႃႈ မၼ်းမၵ်ႉလႄႈ မၼ်းၵိၼ်ဢႃႈ။ သၢမ်မႃး ၶႂ်ႈႁႂ်ႈပိူၼ်ႈဢၢမ်းဢႃႈ။ သီႇမႃးၼႆႉ တႆးၵေႃႉပိူၼ်ႈၵေႃႈၵိၼ် ႁဝ်းၵေႃႈၵႃႈလႆႈၵိၼ်မိူၼ်ပိူၼ်ႈၼႆႉ ပိူၼ်ႈၶိုၼ်ႈဝႃႈ ပိူၼ်ႈၵေႃႈၵိၼ် ႁဝ်းၵေႃႈၵိၼ်ဢႃႈ။ ၼႃႇလႄႈ ၸိူဝ်းၵေႃႈပိူၼ်ႈၵိၼ်ၵေႃႈ ႁဝ်းၵိၼ်ဢႃႈ။ ၵမ်းၼႆႉ ႁႃႈမႃးၼႆႉ ၵွပ်ႈပိူဝ်ႈဝႃႈ မၼ်းၶီႈထီႇၼႆႉ မၼ်းသိုဝ်ႉၵိၼ်ၵႄႈ။ ၵမ်းၼႆႉ ႁူၵ်းမႃးၼႆႉ မၼ်းဢီးလူ မိူၼ်ၼင်ႇၸဝ်ႈႁဝ်းဝႃႈမႃး မိူဝ်ႈၸဝ်ႉၼၼ်ႉၼႃႇ။ ဢေႃႈ ပေႃးၵဝ်ၵိၼ်ၼိုင်ႈၵေႃႉၵေႃႈ မၼ်းတေတၢႆပဵၼ်လၢႆတူဝ်။ ႁၼ်ထိုင်သတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ဢီးလူမိူၼ်ၼင်ႇ ဢီးလူလုၵ်ႈ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈ။ ဢၼ်ၼႆႉ ပိူၼ်ႈၸင်ႇတေဝႃႈ ၵိုင်ႇတၢၼ်ႇဝႃႈ ပဵၼ်ၵူၼ်း ႁၼ်ထိုင်သတ်ႉတဝႃႇ လီဢီးလူဢႃႈ ၸင်ႇတေႁွင်ႉဝႃႈ ပဵၼ်မၼုသ်သတႄႉတႄႉ။ ဢၼ်ၼႆႉ ႁဝ်းပွင်ႇၸႂ် ဢၼ်လႂ်ပဵၼ်တႃႇၼ ဢၼ်လႂ်ပဵၼ်သီႇလ ယဝ်ႉၵေႃႈ ဢၼ်လႂ်ပဵၼ်ၵူၼ်းပုတ်ႉထသႃႇသၼႃႇ။ ၵူၺ်းၵႃႈ ဢၼ်ႁဝ်းႁူႉပွင်ႇၸႅင်ႈလႅင်းၸႂ်ၼၼ်ႉၼႆႉ ၵူၼ်းပုတ်ႉထသႃႇသၼႃႇ ဝႃႈၼႆ တေလႆႈမီးသွင်တူဝ်ၵူၺ်း။ ႁၼ်ႁူႉ ႁၼ်သင်လႃႇၼႆ ႁၼ်တုၵ်ႉၶ။ ႁူႉသင်လႃႇ ႁူႉဝႃႈ တုၵ်ႉၶၼၼ်ႉ ပဵၼ်ဢၼတ်ႉတ။ ပေႃးမီးသွင်တူဝ်ၼႆၵေႃႈ ပဵၼ်ပုတ်ႉထဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ပေႃးဝႃႈ မၼ်းမီးၸိူင်ႉၼၼ်ၼႆၵေႃႈ ပေႃးႁဝ်းဢမ်ႇလႆႈထွမ်ႇလႆႈယိၼ်းတီႈလႂ် ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတၼၼ်ႉၼႆ ပုတ်ႉထသႃႇသၼႃႇ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးၵွင်းမူး ပဵၼ်မိုၼ်ႇပဵၼ်ႁဵင်ၵူၺ်း ပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈ။ မီးဝုၼ်ၸဝ်ႈဝုၼ်ၸၢင်း ပဵၼ်ပၢၵ်ႇပဵၼ်မိုၼ်ႇပဵၼ်ႁဵင်ၵူၺ်း ပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈ။ မီးတီႈပေႃႈၶၢဝ်မႄႈၶၢဝ် ၶိုၼ်ႈဝတ်ႉၶိုၼ်ႈၵျွင်းလႄႈ ပဵၼ်ၵူၼ်းပုတ်ႉထသႃႇသၼႃႇၵေႃႈ ဢမ်ႇၸႂ်ႈ။ မၼ်းဢမ်ႇၸႂ်ႈၸိူင်ႉၼၼ်။ ပေႃးႁဝ်းဢမ်ႇလႆႈထွမ်ႇလႆႈယိၼ်းသဵတ်ႈၸႃႇၼၼ်ႉ ဢမ်ႇလႆႈထွမ်ႇလႆႈယိၼ်း ဢမ်ႇႁၼ်တုၵ်ႉၶ ဢမ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတၼၼ်ႉ ပေႃးႁၼ်ယူႇတီႈထၢတ်ႈၼႆၵေႃႈ ၵိၼ်ၸၢင်ႈပႂ်ႉထၢတ်ႈ၊ ႁၼ်ယူႇတီႈပႃႇႁဵဝ်ႈၼႆၵေႃႈ ၵိၼ်ၸၢင်ႈပႂ်ႉပႃႇႁဵဝ်ႈ၊ ႁၼ်ယူႇတီႈဝတ်ႉၼႆၵေႃႈ ၵိၼ်ၸၢင်ႈပႂ်ႉတီႈဝတ်ႉၼႆၵေႃႈ မၼ်းဢမ်ႇၸႂ်ႈပုတ်ႉထသႃႇသၼႃႇတႄႉ ႁၢႆယဝ်ႉ။ ဢၼ်တီႈပုတ်ႉထၶမ်းၽြႃးပဵၼ်ၸဝ်ႈ ဢထၵထႃႇ ပိူၼ်ႈဝၢင်းဝႆႉၼႂ်းသႃႇသၼႃႇ 5000 ပီမိူင်းၼၼ်ႉ ပေႃးႁဝ်းဢမ်ႇပႆႇလႆႈဢၢၼ်ႇယိၼ်းတုၵ်ႉၶ ဢမ်ႇႁူႉဝႃႈတုၵ်ႉၶပဵၼ်ႁိုဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႃႇ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ ဢၼ်ၼႆႉပဵၼ်တူဝ်ပုတ်ႉထသႃႇသၼႃႇ။ ပေႃးႁဝ်းဢမ်ႇပႆႇလႆႈယၢမ်ႈယိၼ်းတီႈလႂ်ၼႆ ႁၢႆယဝ်ႉ သႃႇသၼႃႇ ဢမ်ႇမီးယဝ်ႉဢႃႈ။ ပေႃးဝႃႈႁဝ်းယင်းယၢမ်ႈယိၼ်းယူႇၼႂ်းသွင်ၶေႃႈၼႆႉၼႆ ၼႂ်း 5000 ပီမိူင်းပူၼ်ႉၵႂႃႇၼႆႉၵေႃႈ သႃႇသၼႃႇဢမ်ႇပႆႇႁၢႆတိူဝ်ႉ။ ၼႂ်း 2561 ဝႃႇၶဝ်ႈမႃးၼႆႉၼႆႉ ပေႃးႁဝ်းဢမ်ႇပႆႇလႆႈယၢမ်ႈယိၼ်းၼႆ ႁၢႆမူတ်းယဝ်ႉ ဢမ်ႇမီးယဝ်ႉ ႁၢႆသႅပ်ႇႁၢႆသွႆမူတ်းယဝ်ႉ။ ဢၼ်ၼႆႉ ႁႂ်ႈႁဝ်းမႃးႁႃ ႁႂ်ႈႁဝ်းမႃးႁၼ် ဢၼ်ႁွင်ႉဝႃႈ သဵတ်ႈၸႃႇသီႇပႃးၼၼ်ႉၼႃႇ။ ၸဵပ်းၼၼ်ႉၼႃႇ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁူႉၸဵပ်းၼၼ်ႉၼႃႇ ပဵၼ်သမုတယသဵတ်ႈၸႃႇ၊ ဢၼ်ႁပ်ႉၸဵပ်းၼၼ်ႉၼႃႇ ပဵၼ်ၼိရေႃးထသဵတ်ႈၸႃႇ၊ ဢၼ်ဝၢင်းၸဵပ်းပဵၼ်ဢၼတ်ႉတလႄႈ ၼၼ်ႉၼႃႇ ပဵၼ်ၼိရေႃးထသဵတ်ႈၸႃႇ။ ႁႃႁၼ်တႅပ်းၽွတ်ႈၼႆႉ ႁႃသင်ၼႆ ႁႃဢၼတ်ႉတ၊ ႁၼ်သင်ၼႆ ႁၼ်ဢၼတ်ႉတ၊ တတ်းသင် ဢဝ်ဢၼတ်ႉတ တတ်းဢတ်ႉတ၊ ထိုင်သင် ထိုင်ၵႂႃႇတီႈပဵၼ်ဢၼတ်ႉတသၽေႃး။ ဢၼ်ၼႆႉ ႁႃႁၼ်တႅပ်းၽွတ်ႈ ပဵၼ်သဵတ်ႈၸႃႇသီႇပႃး။ ဢၼ်တီႈဢၼ်ႁဝ်းပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်း ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉ ယုမ်ႇဝႃႈမၼ်းပဵၼ်တူဝ်ၵဝ် ၸႂ်ၵဝ် သုၶၶွင်ၵဝ် ယႃႇႁဵတ်းႁႂ်ႈႁဝ်းပၼ်ႇၶိုၼ်ႈပၼ်ႇလူင်းယူႇၼၼ်ႉၼႃႇ။ ၵွပ်ႈပိူဝ်ႈဢငိူဝ်ႈၼၼ်ႉၼႃႇ ဝွတ်ႈဝႆႉၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းမႃးလႆႈမႃးထွမ်ႇမႃးယိၼ်းၵေႃႈ ႁဝ်းဢမ်ႇငိူဝ်ႈ၊ ပေႃးႁဝ်းဢမ်ႇပႆႇလႆႈထွမ်ႇယိၼ်းထွမ်ႇသင်ၵေႃႈ ႁဝ်းၵေႃႈငိူဝ်ႈတိၵ်းတိၵ်းၼၼ်ႉၼႃႇ။ ဢၼ်ယၢင်ႇပဵၼ်ယၢင်ႇ ၵူၼ်းပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉ၊ မၼုသ်သ မၼ်းပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉ၊ ၵူၼ်းပုတ်ႉထသႃႇသၼႃႇၸႅတ်ႈ မၼ်းပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉၼႆၼႃႇ။ ၵမ်းၼႆႉ ႁဝ်းတေမႃးဝႃႈၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈတင်းသဵင်ႈၼႆႉ မၼ်းမီးယူႇသၢမ်သူႇ။ ႁဝ်းၼႆႉထူပ်းဢဝ် ဢၼ်ပဵၼ်ယၢပ်ႇလိူဝ်ပိူၼ်ႈၼႆႉ မီးႁႃႈပိူင်။ ၼႂ်းလေႃးၵသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ၽီၵေႃႈၶွႆ သၢင်ၵေႃႈၶွႆ။ ၼိုင်ႈ တႃႇတေၵိူတ်ႇပဵၼ်ၵူၼ်းၼႆႉ ယၢပ်ႇလိူဝ်ပိူၼ်ႈ။ ၵိူတ်ႇပဵၼ်ၵူၼ်း လၵ်ႉၶၼႃႇ 32 တဵမ်ထူၼ်ႈၼႆႉ ဢမ်ႇဝႃႈၽၢၼ် ဢမ်ႇဝႃႈမီး ဢမ်ႇဝႃႈႁၢင်ႈလီႁၢင်ႈၸႃႉတႄႉ ဢၼ်ၼၼ်ႉတႄႉ ဢဝ်ဝႆႉၵွၼ်ႇ။ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ၵုသူဝ်ႇၵၢမ်ႇလီယဝ်ႉ။ ဢၼ်မီး ဢမ်ႇမီး ဢၼ်လႆႈၽဵင်ႇၽဵင်ႇၼႆႉ ဢၼ်ၼၼ်ႉတႄႉ မၼ်းဢမ်ႇယႂ်ႇယႂ်ႇ။ ပေႃႈမႄႈႁဝ်းႁဵတ်းႁႂ်ႈႁဝ်းမႃး လၵ်ႉၶၼႃႇတဵမ်ထူၼ်ႈၼႃႇ ဢၼ်ၼႆႉ ၵုင်ႇၵျေးၸူးယႂ်ႇၼႃႇဝႃႈ။ ၼိုင်ႈ ၵိူတ်ႇမႃးပဵၼ်ၵူၼ်းၼႆႉ၊ သွင်မႃးၼႆႉ ၵိူတ်ႇမႃးထူပ်းၺႃးၽြႃးပဵၼ်ၸဝ်ႈ ဢမ်ႇၼၼ် ၵိူတ်ႇမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ။ သၢမ်မႃးၼႆႉ သမ်ႉတေလႆႈမႃးထွမ်ႇၺႃးတြႃးသဵတ်ႈၸႃႇ။ သီႇမႃးၼႆႉ ထွမ်ႇၺႃးတြႃးသဵတ်ႈၸႃႇ သမ်ႉတေလႆႈမီးသတ်ႉထႃႇယုမ်ႇယမ်။ ႁႃႈမႃး မီးသတ်ႉထႃႇယုမ်ႇယမ် သမ်ႉတေမီးလႆႈမႃးၵျၢင်ႉတိုဝ်းၵမ် တႃႇတေဢွၵ်ႇမူၼ်ႉပူၼ်ႉလွတ်ႈလႆႈ ႁႃႈပိူင်ၼႆႉ။ ပေႃးႁဝ်းမီးႁႃႈပိူင်ၼႆႉ ႁဝ်းငၢႆႈယဝ်ႉဢႃႈ။ ၽီၵေႃႈၶွႆႁဝ်း သၢင်ၵေႃႈၶွႆႁဝ်း။ ဢၼ်တီႈႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ၵၢမ်ႇၵုသူဝ်ႇလီၼႃႇ ဝႃႈတီႈမႃးယူႇၼႂ်းမိူင်းၶူင်းၵၢင်ၼႆႉ ဢၼ်ၼႆႉမၼ်းပဵၼ်တီႈဝၢၼ်ႇၸိူဝ်ႉဝၢၼ်ႇၽၼ်းၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆႉ ႁဝ်းၼႂ်းပီၼိုင်ႈ 360 ဝၼ်း ၼႂ်းလိူၼ်ၼိုင်ႈ 30 ဝၼ်း ၼႂ်းဝၼ်းၼိုင်ႈ 24 ၸူဝ်ႈမူင်း ႁဝ်းတေႁႂ်ႈမၼ်းပဵၼ်သုၼ်ၼႃႇ။ ႁဝ်းလူဝ်ႇဝူၼ်ႉဢဝ်လီလီ ၼႂ်းၶၢဝ်းတၢင်း 360 ဝၼ်းၼႆႉ တေႁႂ်ႈမၼ်းပဵၼ်ဝႃႉလူင်းမၢၼ်ႇလၢႆႁႃႉၼႆႉ မၼ်းပဵၼ်ၵၢၼ်တီႈဢမ်ႇယဝ်ႉႁေပွၵ်ႈ။ ဢၼ်တီႈၵၢၼ်ႁဝ်းဝူၼ်ႉ ၵၢၼ်တီႈႁဝ်းၶိတ်ႉ ႁဝ်းႁႃ ႁဝ်းၵိၼ်ယူႇ ဢမ်ႇတၼ်းယူႇ တိုၵ်ႉၼုမ်ႇယူႇ တိုၵ်ႉၼၼ်ႉယူႇ မၼ်းႁႃတိၵ်းတိၵ်း ဢတ်ႉတၼၼ်ႉ ဢတ်ႉတတီႈမၼ်းယႃႉၵဝ်းႁဝ်းၼၼ်ႉ မၼ်းမီးသီႇတူဝ်ၼၼ်ႉၼႃႇ ၸဝ်ႈဝႃႈ ယႃႇမႃးဝႃႈသေႇသေႇ ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ် ၵဝ်သီႇတူဝ်ၼႆႉ ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်မေးပိူၼ်ႈ ၵဝ်ပဵၼ် ၵဝ်ပဵၼ်ၼႆႉ ၵွပ်ႈပိူဝ်ႈၵဝ်ပဵၼ်ၼႃႇ ၵေႃႈၼႆ ပဵၼ်ၵဝ်ႁဵတ်းဝႆႉ ဢၼ်ၼႆႉၵေႃႈ ပဵၼ်ၵဝ်ႁဵတ်းဝႆႉ ဢၼ်ၼႃႈၵေႃႈ ပဵၼ်ၵဝ်ႁဵတ်းဝႆႉ ပေႃးဢမ်ႇပဵၼ်ၵဝ်ႁဵတ်းဝႆႉၵေႃႈ ဢမ်ႇယဝ်ႉၼႆ။ ၵမ်းၼႆႉ ၵဝ်မီး ၵဝ်မီးပီႈ ၵဝ်မီးၼွင်ႉ ၵဝ်မီးငိုၼ်းမီးၶမ်း ၵဝ်မီးႁႆႈ ၵဝ်မီးသူၼ် ၵဝ်မီးဝၢၼ်ႈ ၵဝ်မီးမိူင်း ၵဝ်မီးလူၵ်ႈ ၵဝ်မီးလိူၼ် ၵဝ်မီးလၢဝ်။ မိူဝ်ႈႁဝ်းမႃးၼင်ႈယူႇ မိူဝ်ႈမၼ်းဢမ်ႇပႆႇႁၼ်ၸဵပ်းၼႆႉ ၵႂႃႇၵဝ်သၢမ်တူဝ်ၼႆႉ တိၵ်းတိၵ်းဢႃႈ။ ၵမ်းၼႆႉ ပေႃးမၼ်းႁၼ်ၸဵပ်းမႃးယဝ်ႉၵေႃႈ မီးၵဝ်ဢႃႈ ၵမ်းၼႆႉ မီးႁူဝ်ၵဝ် မီးမိုဝ်းၵဝ် မီးၶႃၵဝ် မီးတူဝ်ၵဝ်ဢႃႈ။ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ် ဢၼ်တီႈမႂ်းႁၵ်ႉၼႃႇလိူဝ်ပိူၼ်ႈၼႆႉ တူၺ်းၶဝ်ႈၵႂႃႇလႄႈ ပဵၼ်တူဝ်မႂ်းၼၼ်ႉၼႃႇၼႆ။ ပေႃးမႂ်းၶႂ်ႈဢဝ်တူဝ်မႂ်းပူၼ်ႉ မႂ်းလူဝ်ႇတူၺ်းတူဝ်မႂ်း၊ တူဝ်မႂ်းပိုင်ႈဢိင်လႆႈ ဢမ်ႇလႆႈၼႆ။ ၸွင်ႇတေဝႃႈ ႁႂ်ႈပေႉတူဝ်ပေႉၸႂ်ၼၼ်ႉၼႃႇ။ ၵမ်းၼႆႉ ပေႃးမၼ်းမႃးႁၼ်ၸဵပ်းယဝ်ႉၵေႃႈ လုၵ်ႈၵေႃႈၸွႆႈဢမ်ႇလႆႈယဝ်ႉဢႃႈ။ ဢၼ်တီႈႁဝ်းဝူၼ်ႉ လွင်ႈလုၵ်ႈ လွင်ႈလၢင်း လွင်ႈၽူဝ် လွင်ႈမေး လွင်ႈပီႈ လွင်ႈၼွင်ႉ လွင်ႈငိုၼ်း လွင်ႈၶမ်း လွင်ႈႁႆႈ လွင်ႈသူၼ်ၼႆႉ ႁၢႆမူတ်းယဝ်ႉဢႃႈ။ မိူဝ်ႈလဵဝ်ၼႆႉ ၵဝ်ၸဵပ်းၼႃႇဝႃႈ၊ ၶႃၵဝ်ၸဵပ်းၼႃႇဝႃႈ၊ ၼင်ၵဝ်တေလွၵ်ႇဝႃႈ။ ဢၼ်ၼၼ်ႉၼႃႇ ၶိုဝ်းႁၼ်ၵဝ်ၵမ်းလဵဝ်ၼၼ်ႉ။ ပေႃးႁၼ်ၵဝ်ယဝ်ႉၼႆ ပေႃးၶႂ်ႈလႆႈမၵ်ႉလႆႈၽူဝ်ႇၼႆ တေလႆႈၸုၼ်ႉၵဝ်။ တူဝ်ၵဝ်ၵေႃႈ ဢမ်ႇမီးတႄႉ။ ပေႃးၸုၼ်ႉၵဝ် သမ်ႉတေလႆႈၸုၼ်ႉၸႂ်ၵဝ်ထႅင်ႈဢႃႈ။ ၸႂ်ၵဝ်ၵေႃႈ ဢမ်ႇမီးတႄႉ။ ၸုၼ်ႉၸႂ်ၵဝ်ယဝ်ႉ သမ်ႉတေလႆႈၸုၼ်ႉတုၵ်ႉၶၵဝ်ထႅင်ႈဢႃႈ။ တုၵ်ႉၶၵေႃႈ ဢမ်ႇဝႃႈလႆႈ၊ ၸဵပ်းၼၼ်ႉၵေႃႈ ဢမ်ႇဝႃႈလႆႈ။ ပေႃးၸုၼ်ႉလႆႈသၢမ်တူဝ်ၵေႃႈ ၵႂႃႇၼိပ်ႉပၢၼ်ႇဢႃႈ။ ပေႃးဢမ်ႇၸုၼ်ႉလႆႈၼႆၵေႃႈ ပေႃးၸုၼ်ႉလႆႈသၢမ်တူဝ်ၼႆႉ ၼႃႈသီႇၼႃႈ မၼ်းဢမ်ႇၵႂႃႇတၢင်းလႂ်ဢႃႈ။ ဝၼ်းၼႃႈ ဝၼ်းၼႃႈပဵၼ်ႁိုဝ်၊ တင်ႈတႄႇ 1 ဝၼ်း တေႃႇထိုင် 29 ဝၼ်း၊ လိူၼ်ၼႃႈ 1 လိူၼ် တေႃႇထိုင် 11 လိူၼ်၊ ပီၼႃႈ 1 ပီ တေႃႇထိုင် 7 ပီ၊ ၸၢတ်ႈၼႃႈ ၼိုင်ႈၸၢတ်ႈ တေႃႇထိုင် ၸဵတ်းၸၢတ်ႈ။ ပေႃးဢမ်ႇလႆႈၼႂ်းသီႇၼႃႈၼႆႉ ပွၵ်ႈၶိုၼ်းၼႃႈသီႇလင်ဢႃႈ။ ၼႃႈသီႇလင်ပဵၼ်ႁိုဝ်လႃႇ။ ဢပႃႇယသီႇ ၽုမ်ႇမိသီႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆး ပွၵ်ႈၶိုၼ်းတၢင်းလင်ၶိုၼ်းၼႃႇ။ ပေႃးၶႂ်ႈလႆႈၵေႃႈ လူဝ်ႇၵႂႃႇတၢင်းၼႃႈ။ ပေႃးၶႂ်ႈလႆႈၵေႃႈ ယႃႇပေၵူဝ်တုၵ်ႉၶ။ ပေႃးႁဝ်းၵူဝ်တုၵ်ႉၶ ၵူဝ်ၵေႃႈၶိုဝ်းၵေႃႈ ႁဝ်းဢမ်ႇပူၼ်ႉမၼ်းလႆႈ။ ႁဝ်းလူဝ်ႇမေႃႁဵတ်းၵေႃႉမၼ်းၵူၺ်း တုၵ်ႉၶၼႆႉ။ ၽြႃးပဵၼ်ၸဝ်ႈဝႃႈ ယႃႇပေၵူဝ် ယႃႇပေပၢႆႈ။ ပၢႆႈၵေႃႈ ဢမ်ႇပူၼ်ႉလႆႈ၊ လုၵ်ႈၵေႃႈ ဢမ်ႇၸွႆႈလႆႈ၊ ၽူဝ်ၵေႃႈ ဢမ်ႇၸွႆႈလႆႈ၊ ငိုၼ်းၶမ်းၵေႃႈ ဢမ်ႇၸွႆႈလႆႈ၊ ႁႆႈၼႃးသူၼ်ၵေႃႈ ဢမ်ႇၸွႆႈလႆႈ၊ ၶုၼ်ႁေႃၶမ်းၵေႃႈ ဢမ်ႇပူၼ်ႉ၊ ၶုၼ်သဵတ်ႈၸႃးလူင်ၵေႃႈ ဢမ်ႇပူၼ်ႉ၊ ၽီသၢင်လူင်ၵေႃႈ ဢမ်ႇပူၼ်ႉ၊ တိုၵ်ႉတေလႆႈတူၵ်းလူင်းယူႇတိၵ်းတိၵ်းၵၼ်ၼႃႇ။ ပေႃးဢမ်ႇပႆႇႁၼ်သဵတ်ႈၸႃႇတူဝ်ၼၼ်ႉ ယူႇလၢႆလႄႈ ၵူၼ်းႁဝ်းၼႆႉ ၵၢမ်ႇလီၼႃႇ။ ဢၼ်ၼႆႉ တီႈမၼ်းယႃႉ မၼ်းၼိတ်ႉၸႃႉႁဝ်းယူႇတိၵ်းတိၵ်းၼႆႉ ႁဝ်းဢမ်ႇႁူႉမၼ်း။ ၸွင်ႇတေဝႃႈ ထမ်းမီးဢမ်ႇႁၼ်ၼၼ်ႉၼႃႇ။ ၵေႃႈၼႆ မၼ်းၸိူင်ႉႁိုဝ်ၼႆ ဢၼတ်ႉတဝိပသ်သၼႃႇ ႁိုဝ် ဢမ်ႇၼၼ် ဝိပသ်သၼႃႇၺၢၼ်ႇၼၼ်ႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ ယၢပ်ႇ။ ႁဵတ်းငၢႆႈ မၼ်းဢမ်ႇလူဝ်ႇႁဵတ်းသင်ဢႃႈ၊ တူၺ်းၼႂ်းတူဝ်ၼႂ်းၸႂ်ၵူၺ်း။ ဢမ်ႇလူဝ်ႇၵႂႃႇဝူၼ်ႉသင်ၼမ်ဢႃႈ၊ တူၺ်းၵေႃႈ တူၺ်းတုၵ်ႉၶ တူၺ်းၸႂ် တူၺ်းၸဵပ်း တူၺ်းၸႂ်တူဝ်ၸဝ်ႈၵဝ်ႇၼႆႉ ႁႂ်ႈႁၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ႁႂ်ႈႁၼ်ၽိူဝ်ႉၵဝ် ႁႂ်ႈႁၼ်ၽီၵဝ်ၼၼ်ႉၼႃႇ။ ဢဝ်ၽိူဝ်ႉ ဢဝ်ၽီ ဢဝ်တူဝ်ၵဝ်ဢွၵ်ႇၼၼ်ႉၼႃႇ။ ၽႂ်ဢမ်ႇႁဵတ်းပၼ် ႁဝ်းႁဵတ်းပၼ်ႁဝ်းၶိုၼ်းၵူၺ်း၊ ႁဝ်းသမ်ႉၵူဝ်ႁဝ်းၶိုၼ်းၵူၺ်း။ ဢၼ်ၼႆႉ ပေႃးႁၼ် ႁွင်ႉထမ်းမီး ႁႂ်ႈႁၼ်ၼၼ်ႉၼႃႇ။ တူဝ်ၸႂ်ၸဵပ်း ပဵၼ်တုၵ်ႉၶမီးယူႇၼႆႉ ႁႂ်ႈႁၼ်ၼၼ်ႉၼႃႇ။ မၼ်းၵိူတ်ႇၶိုၼ်ႈတီႈတူဝ် ၸဵပ်းၵႅၼ်ႇတူင်ႉတွတ်ႇၼႆႉသင်ၵေႃႈ ပဵၼ်တုၵ်ႉၶ။ မၼ်းၵိူတ်ႇတီႈၸႂ် ၸႂ်သူႉသီးသုၵ်ႉသၵ်ႉ ၸႂ်ၽူင်ႉၸႂ်ပိဝ်ၵေႃႈ ပဵၼ်တုၵ်ႉၶ။ မၼ်းၵိူတ်ႇၶိုၼ်ႈတီႈဝေႇတၼႃႇ သုၶသမ်ႉ ၶႂ်ႈႁႂ်ႈယူႇႁိုင်ႁိုင် ၵူၺ်းၵႃႈဢမ်ႇယူႇ။ သမ်ႉလူႉၵႂႃႇ တုၵ်ႉၶၼႆႉ ၶႂ်ႈႁႂ်ႈၵႂႃႇဝႆးဝႆး သမ်ႉယူႇႁိုင်ႁိုင် ၼႆၼၼ်ႉၼႃႇ။ မၼ်းမွင်းမိူၼ်ၼင်ႇႁိုဝ်လႃႇ၊ မွင်း မိူဝ်ႈလႂ် တႃဝၼ်းတေတူၵ်းၼႆၼၼ်ႉ မၼ်းတိုၵ်ႉတဵင်ႈယူႇၼၼ်ႉၼႃႇ။ မိူဝ်ႈလႂ် လိူၼ်သမ်ႉတေဢွၵ်ႇၼႆ မၼ်းတိုၵ်ႉမိုတ်ႈယူႇၼႆၼၼ်ႉၼႃႇ။ မိူၼ်ၼင်ႇၵူၼ်းပႃးတွင်ႉ မိူဝ်ႈလႂ်တေၵိူတ်ႇၼႆၼၼ်ႉၼႃႇ။ မွင်းၼႆႉ မွင်းတုၵ်ႉၶၼႆႉ မွင်းသၢမ်မဵဝ်း။ ဢၼ်ၼႆႉ ႁႂ်ႈႁဝ်းႁူႉႁဝ်းပွင်ႇဝႆႉ။ ၵမ်းၼႆႉ ၵိလေႇသႃႇလူင် ပဵၼ်ႁိုဝ်ဝႆႉလႃႇ။ ႁၢမ်ႈႁႄႉၼႆႉ ႁၢမ်ႈဢမ်ႇၶႂ်ႈႁႂ်ႈႁဝ်းႁဵတ်းတၢင်းလီ တႃႇၼ သီႇလ ဢမ်ႇၶႂ်ႈႁႂ်ႈႁဵတ်းပဵၼ်ၵူၼ်းလီၽီလီ ဢမ်ႇၶႂ်ႈႁႂ်ႈႁဵတ်းပဵၼ်သၢင်လီ ဢမ်ႇၶႂ်ႈႁႂ်ႈႁဵတ်းပဵၼ်ဢရိယႃႇ ႁၢမ်ႈႁဝ်းၼၼ်ႉၼႃႇ ယႃႇပေၵႂႃႇ။ မၼ်းတုၵ်ႉၶၼႃႇ ဝႃႈပိူၼ်ႈၼင်ႈ ပေႃးႁဝ်းလႆႈယိၼ်းၶၢဝ်ႇၼၼ်ႉၵေႃႈ ႁဝ်းလႆႈယိၼ်းၶၢဝ်ႇဝႃႈ ဢူဝ်း ၶဝ်ၼင်ႈတြႃး 2 ၼႃႇထီး 3 ၼႃႇထီး မၼ်းလိူဝ်ၸႂ်ဝႃႈ ယႃႇပေၼပ်ႉတေႃႇမိူဝ်းၼႆႉ ၵမ်းတၢႆၼႆႉ မၼ်းလႆႈယိၼ်းၶၢဝ်ႇၵႃႈ မၼ်းၶၢၼ်ၸႂ် မၼ်းလိူဝ်ၸႂ်ၼႃႇ ဝႃႈႁၢမ်ႈဝႆႉၼၼ်ႉၼႃႇ သွင်ၸႂ်သွင်ၶေႃႈဝႃႈ တေၼင်ႈလီ ဢမ်ႇၼင်ႈလီ တေၼင်ႈလီ ဢမ်ႇၼင်ႈလီ ဢၼ်ၼႆႉ မၼ်းႁၢမ်ႈႁဝ်း ၵိလေႇသႃႇ ဢမ်ႇၶႂ်ႈႁႂ်ႈႁဝ်းႁဵတ်းၼၼ်ႉၼႃႇ။ ဢၼ်ၼႆႉႁၢမ်ႈ ၵိုတ်းၼႆဝႃႈ ပေႃးၼင်ႈၼင်ႈ ပေႃးမၼ်းၸဵပ်းမၼ်းၵႅၼ်ႇမႃး မၼ်းလိူဝ်ၸႂ်မႃး ဢူဝ်း ၶႃတေၶၢတ်ႇဢႃႈ မိူဝ်ႈၼႆႉ ဢမ်ႇပႆႇလႆႈတႄႉ မိူဝ်ႈၽုၵ်ႈၵၼ်ၼႆႉ မိူဝ်ႈၽုၵ်ႈဢမ်ႇလႆႈတႄႉၵေႃႈ လိူၼ်ၼႃႈလႄႈ ပီၼႃႈလႄႈ ၸၢတ်ႈၼႃႈလႄႈ တီႈၵေႇသုတ်းမၼ်းၵေႃႈ လႆႈလူႇလႆႈတၢၼ်းမႆႈၼႃႇ မၼ်းတေလႆႈထူပ်းဢဝ် ၽြႃးဢရိယမဵတ်ႉတႆႇ ဢမ်ႇၸၢင်ႈႁဵတ်းၸိူင်ႉၵေႃႈ ဢဝ်ၽြႃးဢရိယမဵတ်ႉတႆႇ မႃးဢဝ်ၶေႃႈဢၢင်ႈၼႃႇ။ ဢၼ်ၼႆႉပဵၼ်ၵိလေႇသႃႇလူင်။ ႁဝ်းဢမ်ႇၵိူတ်ႇလႆႈငၢႆႈငၢႆႈလူး တႃႇတေလႆႈထူပ်းၽြႃးပဵၼ်ၸဝ်ႈၼႆႉ ယၢပ်ႇၼႃႇလူး။ ၵိူတ်ႇပဵၼ်ၵူၼ်းၼႆႉ ယင်းယၢပ်ႇဢဝ်ၼႃႇ။ မၼ်းယၢပ်ႇတၢၼ်ႇႁိုဝ်လႃႇၼႆ ႁဝ်းမႃးဝူၼ်ႉတူၺ်း မိူဝ်ႈလဵဝ် တီႈႁဝ်းၶဝ်ႈၸႂ်ငၢႆႈငၢႆႈၵူၺ်း ၼႂ်းႁူဝ်ၵူၼ်း သၢႆမၢႆၵူၼ်း ၼႂ်းလေႃးၵ ၼႂ်းလူၵ်ႈၵမ်ႇၽႃႇ တင်းမူတ်းတင်းသဵင်ႈၼႆႉ မီးယူႇ 70,000 လၢၼ်ႉပၢႆ မိူဝ်ႈလဵဝ်ၼႆႉ။ ၼမ်မႃးၵႄႇ မႄႈဢွၵ်ႇၶဝ်ဝႃႈ ၼမ်မူတ်းၼေႃႈ။ ၵမ်းၼႆႉ တီႈႁဝ်းၼင်ႈယူႇ မိူဝ်ႈလဵဝ်ၼႆႉ မူတ်ႉပူၵ်ႇမူင်ႈမႅင်း တီႈယူႇၼႂ်းၼၼ်ႉ ဢၼ်လႂ်ၼမ်လိူဝ်ၵၼ်။ ဢၼ်ၼၼ်ႉၼႃႇ ႁဝ်းဝႃႈတီႈႁဝ်းၼင်ႈၼႆႉၼႃႇ တီႈထမ်ႇမယုင်ႇၼႆႉၵူၺ်း မၼ်းတေဢၢၼ်ႇႁူဝ်မိုၼ်ႇလၢၼ်ႉသႅၼ်လၢၼ်ႉမၼ်းၼႃႇ။ ၸွင်ႇတေဝႃႈ ၸႂ်ႁဝ်းၼႆႉ ပေႃးၶၢတ်ႇၵႂႃႇၼႆႉ တႃႇတေၵိူတ်ႇပဵၼ်ၵူၼ်းၼႆႉ ယၢပ်ႇ လူင်းၶိုၼ်ႈတၢင်းတႂ်ႈတိၵ်းတိၵ်း ဢပႃႇယသိၽုမ်ႇမိ မၼ်းငၢႆႈငၢႆႈလီၵူဝ်တႄႉတႄႉ။ ၸႂ်တိတ်းသင်ၵေႃႈပဵၼ်ၼၼ်ၼႃႇ။ ပေႃးၸႂ်တိတ်းႁႆႈတိတ်းၼႃးၼႆႉ သူၼ်ၵေႃႈဢမ်ႇပႆႇယဝ်ႉ ၼႃးၵေႃႈဢမ်ႇပႆႇယဝ်ႉ ႁဵတ်းယူႇတင်းပီတင်းၸူဝ်ႈၵေႃႈဢမ်ႇပႆႇယဝ်ႉ ႁိုဝ်ပွၵ်ႈ မိူဝ်ႈလႂ်ၵေႃႈ ဢမ်ႇပႆႇတၼ်းတိူဝ်ႉ ၵဝ်ယင်းတိုၵ်ႉၼုမ်ႇယူႇ ၵၢၼ်ၵဝ်ၵေႃႈဢမ်ႇပႆႇဢသိၼ်ႇပေႇတိူဝ်ႉၼႆႉ မိူဝ်ႈလႂ်ဢသိၼ်ႇပေႇ မီးငိုၼ်းၵဵပ်းဝႆႉၵၼ်ၼႄႇ လုၵ်ႈထွမ်ႇၵႂၢမ်း လၢၼ်ထွမ်ႇၵႂၢမ်းမႃး ၵေႃႈႁဵတ်းလီလီၵႂႃႇတြႃးၼႆႉ ထၢင်ႇဝႃႈတေထွမ်ႇၶိုၼ်းလိူဝ်ၵမ်းတိၵ်းတိၵ်းၵၼ်ၼႃႇ။ မွင်းမၼ်း ဢတ်ႉတမၼ်းမေႃသူၼ်းၼႃႇလူး။ ၼၼ်ႉၼႃႇ ပေႃးယူႇယူႇ ႁဝ်းၶုၵ်းၸႂ်လႆႈၼႃး ၶုၵ်းၸႂ်လႆႈသူၼ်ႁဝ်းၼႆႉ ယူႇယူႇ ဢႃသူပ်းၶဝ်ႈ ဢႃသူပ်းဢွၵ်ႇ မိူၼ်ၼင်ႇဝႃႈ ၶဝ်ႈၵိူတ်ႇဢွၵ်ႇတၢႆၼၼ်ႉၼႃႇ။ ပေႃးဢႃသူပ်းၵူင်ဢဝ် ၶဝ်ႈၶိုၼ်းၼႆႉၵေႃႈ တၢႆဢဝ်။ ၸႂ်တိတ်းၼႃးၼႆႉၵေႃႈ ၵႂႃႇတၢႆပဵၼ်ၼူၵ်ႉ ယၢင်းဢႃႈ ပဵၼ်ႁွႆ ပဵၼ်ပႃ ယူႇၸွမ်းၼႃးၼၼ်ႉၼႃႇ။ တၢႆဢဝ် ၵႂႃႇယူႇၸွမ်းၼႃး။ ၵေႃႈၼႆ ၸႂ်တိတ်းလုၵ်ႈတိတ်းလၢင်းၼႆႉၵေႃႈ လုၵ်ႈႁဝ်း ႁဝ်းသမ်ႉဝႃႈဝႆႉၸိူင်ႉႁိုဝ်ၼႆ ပေႃးၵဝ်တၢႆၼႆႉၵေႃႈ ဢမ်ႇၵႂႃႇၵိူတ်ႇတီႈလႂ် ၵဝ်တေမႃးၵိူတ်ႇတီႈမႂ်းၵူၺ်းၼႆ။ လုၵ်ႈႁဝ်းဢမ်ႇပႆႇမီးၽူဝ်တူဝ်လူး မၼ်းတေၵႂႃႇၵိူတ်ႇလႆႈၸိူင်ႉႁိုဝ်လႃႇ။ ၵေႃႈၼႆ ပေႃးယူႇယူႇ ပေႃးၸႂ်ၶၢတ်ႇယဝ်ႉၵေႃႈ ဢၼ်လႂ်တီႈမၼ်းယူႇႁိမ်းႁွမ်းၼၼ်ႉလႄႈၵေႃႈ မႃးၵိူတ်ႇပဵၼ်ၸွၵ်းႁိူၼ်းၼႃႇ မႃးၵိူတ်ႇပဵၼ်မတ်ႉမႃမတ်ႉမႅဝ်းဢႃႈၼႆ။ ပေႃးမႅဝ်းဢမ်ႇပႆႇမီးတွင်ႉၵေႃႈ မႃးၵိူတ်ႇပဵၼ်မတ်ႉမႅဝ်းၼၼ်ႉၼႃႇ။ ပေႃးမႃဢမ်ႇပႆႇမီးတွင်ႉတႄႉၵေႃႈ မႃးၵိူတ်ႇပဵၼ်မတ်ႉမႃၼၼ်ႉၼႃႇ။ ပေႃးတေႃႇတႄႉမီးတွင်ႉၵေႃႈ လၼ်ႇၶဝ်ႈပဵၼ်မႃၼၼ်ႉၼႃႇ။ ဝႆးၼႃႇ ၸႂ်တူဝ်ၼႆႉ မၼ်း ပေႃးဝႃႈမၼ်းၶၢတ်ႇယဝ်ႉၵေႃႈ မၼ်းၶႂ်ႈသိုပ်ႇၵမ်းလဵဝ် ဢၼ်ဝႃႈပဵၼ်လူႉၼၼ်ႉ။ ပေႃးဝႃႈမၼ်းလူႉၵႂႃႇၵေႃႈ မၼ်းၵေႃႈၵိူတ်ႇၶိုၼ်းၼႃႇ၊ ပေႃးတၢႆၵေႃႈ ၵိူတ်ႇၵမ်းလဵဝ် လီၵူဝ်ၼႃႇ။ ၵေႃႈၼႆ မၢင်ၵေႃႉသမ်ႉဝႃႈ ဝူၼ်ႉထိုင်တၢင်းၵုသူဝ်ႇတၢင်းလီ မိူဝ်ႈလႂ်တီႈမိူဝ်ႈလႂ် ႁဵတ်းဝႆႉသင်ၵေႃႈ ဝူၼ်ႉထိုင်လႄႈၼႃႇ။ ၵေႃႈၼႆ ယူႇယူႇၵေႃႈ ၶုၵ်းၸႂ်လႆႈ ၵဝ်လႆႈလူႇ တီႈယူႇတီႈသဝ်းၶဝ်ဝႆႉ ပဵၼ်ပတူပွင်ႇဢႃႈ ပဵၼ်သဝ်ဝိႁၢၼ်ဢႃႈ။ တေႃႈၼင်ႇမိူဝ်ႈႁဝ်းပဵၼ်ၵူၼ်းယူႇ ႁဝ်းလူႇ ႁဝ်းယင်းၶၢင်တီႈႁဝ်းၼႃႇ။ ဢၼ်ၼႆႉ ၵဝ်လူႇဝႆႉ ၽယႂ်ႇပီႈမၼ်းၼွၼ်း ပဵၼ်တီႈၵဝ်လူႇဝႆႉ ၵဝ်လူဝ်ႇၼွၼ်းၼႃႇ။ တေႃႈၼင်ႇႁဝ်းလူႇယဝ်ႉ ယင်းဢမ်ႇယဝ်ႉလူး။ ၵေႃႈၼႆ ၵူၼ်းသမ်ႉဢမ်ႇၸၢင်ႈသွၼ်သင်ၼႃႇ ဝူၼ်ႉထိုင်တၢင်းလူႇၵုသူဝ်ႇမိူဝ်ႈလႂ်ၼႆႉ ၵႂႃႇၶုၵ်းၸႂ်လႆႈတီႈမၼ်းလူႇဝႆႉ ပေႃးတၢႆၵေႃႈ ပဵၼ်ပဵၵ်ႉတႃၼၼ်ႉ။ ပေႃးပိူၼ်ႈၵႂႃႇၼွၼ်းၵေႃႈ ၵႂႃႇယွၵ်ႇပိူၼ်ႈၼၼ်ႉၼႃႇ ၵႂႃႇတဵင်ပိူၼ်ႈ ၵႂႃႇဢမ်ပိူၼ်ႈၼၼ်ႉၼႃႇ မီးတႄႉ လီၵူဝ်ၼႃႇ။ ဢၼ်ၼႆႉ ပေႃးႁဝ်းမႃးၽိုၵ်းဝႆႉလီလီယဝ်ႉၼႆၵေႃႈ ႁဝ်းဢမ်ႇၵူဝ်။ ယူႇ ၽြႃးပဵၼ်ၸဝ်ႈဝႃႈႁိုဝ်ၼႆ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေၵႂႃႇတိတ်းမၼ်းဝႃႈ။ ၵွပ်ႈပိူဝ်ႈဝႃႈ ဢၼ်တိတ်းမၼ်းၼႆႉ မၼ်းပဵၼ်သမုတယသဵတ်ႈၸႃႇ။ ဢၼ်ႁဝ်းၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈၶူဝ်းၼုင်ႈတီႈဢၼ်လီ ဢၼ်ၼႆႉ မၼ်းပဵၼ်သမုတယသဵတ်ႈၸႃႇ။ ၵူၺ်းၵႃႈ ဢိမ်ႇမႃး ဢမ်ႇပႆႇဢိမ်ႇ ဢမ်ႇဝိူဝ်ႇ ဢမ်ႇဢိမ်ႇ ဢမ်ႇၸၢၼ်ႈ မီးယဝ်ႉၶႂ်ႈမီးထႅင်ႈ လႆႈယဝ်ႉၶႂ်ႈလႆႈထႅင်ႈ တိၵ်းတိၵ်း။ တၢင်းလေႃးၽၼႆႉ မၼ်းမိူၼ်တၢၼ်ႇႁိုဝ်ၼႃႇ မိူၼ်ၼမ်ႉမႁႃႇသမုတ်ႉတရႃႇ ၽူၼ်တူၵ်းယူႇ 3 ပီၵေႃႈ မၼ်းလူၼ်ႉၽင်ႇ။ လေႃးၽၼႆႉ တၢၼ်ႇၼၼ်ႉၼႃႇ လီၵူဝ်ၼႃႇ။ ဢၼ်ၼႆႉ ႁဝ်းလႆႈမႃးထူပ်း ႁဝ်းလႆႈမႃးၺႃး ၼႂ်းပၼ်ႇၸတုလၽၼႆႉ ယၢပ်ႇႁႃႈပိူင်ၼႆႉ ႁဝ်းလႆႈ ၼႂ်းႁႃႈပိူင်ၼႆႉ ႁဝ်းတေလႆႈဢၼ်ပိူင်လႂ်တႄႉၵေႃႈ ဢမ်ႇႁူႉၼႃႇ။ ႁဝ်းတေပဵၼ်ၵူၼ်း တေႃႇၼႆႉၵႂႃႇၼႆႉ ႁဝ်းတေၽိုၵ်းႁႂ်ႈပဵၼ်ၵူၼ်းလီယူႇႁႃႉ၊ ထူပ်းၺႃးသႃႇသၼႃႇလီတႄႉယဝ်ႉႁႃႉ၊ ၶႂ်ႈထွမ်ႇတြႃးသဵတ်ႈၸႃႇယူႇႁႃႉ၊ သတ်ႉထႃႇယူႇႁႃႉ၊ ၶႂ်ႈႁဵတ်းသၢင်ႈတိုဝ်းၵမ်ယူႇႁႃႉ ၼႂ်းႁႃႈပိူင်ၼႆႉ။ ပေႃးႁဝ်းဢမ်ႇထွႆၼႂ်းႁႃႈပိူင်ၼႆႉ ပိူၼ်ႈႁွင်ႉဝႃႈ ပဵၼ်လွင်ႈဢရိယႃႇ ပဵၼ်ၵုရုဢၸရ။ မၼ်းတေလႆႈ တေမီးၸိူဝ်ႉမီးၽၼ်းဝႆႉ။ ပေႃးယုမ်ႇယမ် ပိူၼ်ႈႁွင်ႉဝႃႈ သတ်ႉထႃႇ ယုမ်ႇတုၵ်ႉၶမီးတႄႉ ႁူႉဝႃႈ တုၵ်ႉၶၼၼ်ႉ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢၼ်ၼႆႉယုမ်ႇ ယဝ်ႉၵေႃႈ သတ်ႉထႃႇ တီႈဢၼ်ႁဝ်းႁဵတ်းဢၼ်လႂ်ၵေႃႈ သတ်ႉထႃႇဢၼ်ၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆ ၸွင်ႇတေဝႃႈ ၽြႃးၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းၵႂႃႇဝႆႈ လူဝ်ႇၵႂႃႇယွၼ်းတီႈလႂ်ၵေႃႈ ပဵၼ်ၽြႃးဢမ်ႇလႆႈ။ မိူၼ်ၼင်ႇႁဝ်းၵႂႃႇဝႆႈၵွင်းမူးၼႆၵေႃႈ မၼ်းၵေႃႈ ႁဝ်းဢမ်ႇႁူႉၸၵ်းၵွင်းမူးၼႆၵေႃႈ ႁဝ်းၵႂႃႇဝႆႈၵေႃႈ မၼ်းဢမ်ႇၺႃးၵွင်းမူးၼင်ႇၵဝ်ႇ။ ၵွင်းမူးၼႆႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ၼိုင်ႈ ပိူၼ်ႈတေဢဝ်ထၢတ်ႈၽြႃးပဵၼ်ၸဝ်ႈႁဵတ်း။ သွင်မႃးၼႆႉ ထၢတ်ႈရႁၼ်းတႃႇ။ သၢမ်မႃး ထၢတ်ႈပၸ်ႉၸေႇၵပုတ်ႉထႃႇ။ သီႇမႃးၼႆႉ ထၢတ်ႈၶုၼ်သၸ်ႉၸဝမင်း ၶုၼ်ဢၼ်ဢုပ်ႉလူၵ်ႈၼႆႉ ဢၼ်ၼႆႉ ၼႂ်းၵိုင်ႇတၢၼ်ႇ တေႁဵတ်းထၢတ်ႈသီႇဢၼ်။ ၵေႃႈၼႆ ပေႃးထၢတ်ႈဢၼ်တႄႉတႄႉ ဢၼ်မၢၼ်ႇမၢၼ်ႇမႅၼ်ႈမႅၼ်ႈၼၼ်ႉၼႆႉ ဢမ်ႇလူဝ်ႇၵႂႃႇတူၺ်းထၢတ်ႈလႂ်လႂ် တူၺ်းထၢတ်ႈတူဝ်ၸဝ်ႈၵဝ်ႇၼႆႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ၼႆႉပဵၼ်ထၢတ်ႈလူမ်း။ ႁွၼ်ႉမႆႈၵတ်းၼၢဝ် ၼႆႉပဵၼ်ထၢတ်ႈၾႆး။ ၼၵ်းမဝ်ဢွၼ်ႇၵႅင် ၼႆႉပဵၼ်ထၢတ်ႈလိၼ်။ ၸုတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၼႆႉပဵၼ်ထၢတ်ႈၼမ်ႉ။ ဢၼ်ၼႆႉ ပေႃးႁဝ်းတူၺ်းၼႆႉ မိူၼ်ၼင်ႇႁဝ်းလႆႈဝႆႈသေတီႇယူႇတိၵ်းတိၵ်းဢၼ်ၼႆႉ တူၺ်းၼႂ်းတူဝ်ရုပ်ႈထၢတ်ႈႁဝ်းၼႆႉ ပိူၼ်ႈႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ၵွပ်ႈပိူဝ်ႈ ႁူႁဝ်းၼႆႉ မၼ်းမိူၼ်မိူဝ်ႈၵူႈပွၵ်ႈပွၵ်ႈလူး။ ၵူႈပွၵ်ႈပွၵ်ႈၼႆႉ ၽြႃးပဵၼ်ၸဝ်ႈၵေႃႈယူႇၼႃႇ၊ ၵူၼ်းပႃႇရမီႇၵေႃႈၼမ်လူး၊ ပဵၼ်မႁႃႇသႃႇဝၵ ဢၵ်ႉၶရသႃႇဝၵ ပိူၼ်ႈမီးပႃႇရမီႇလူး။ ၽြႃးပဵၼ်ၸဝ်ႈၼႆႉ ပေႃးထုၵ်ႇလီၵႂႃႇၶျွတ်ႈၼႆႉ ဢမ်ႇလူဝ်ႇပၢင်းဢႃႈ၊ တိုၼ်းၵႂႃႇႁင်းၵူၺ်းဢႃႈ ထုၵ်ႇလီၵႂႃႇၶျွတ်ႈၵေႃႈ ၵႂႃႇၶျွတ်ႈၵမ်းလဵဝ်ဢႃႈ။ ၽြႃးပဵၼ်ၸဝ်ႈၵေႃႈၸွႆႈလူး မၢင်ၵေႃႉလႆႈယိၼ်းသဵင် မၢင်ၵေႃႉလႆႈႁၼ်ႁၢင်ႈ မၢင်ၵေႃႉယုမ်ႇယမ် မၼ်းၵေႃႈပဵၼ်ဢရိယႃႇၵႂႃႇ ပဵၼ်ရႁၼ်းတႃႇၵႂႃႇၵေႃႈမီး။ ၵႃႈပၢၼ်ႁဝ်းမိူဝ်ႈလဵဝ်ၼႆႉ ဝႃႈတၢင်းသၢႆႉဢွၵ်ႇတၢင်းၶႂႃၵေႃႈ မၼ်းပေႃးမီးသင်ႇဝေႇၵ။ ဢၼ်တီႈၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶ ဢေႃႈ ဢၼ်ၵိူတ်ႇၼႆႉပဵၼ်တုၵ်ႉၶဝႃႈ ၵဵဝ်ႇယဝ်ႉ တႃႇတေႁူႉဝႃႈမၼ်းပဵၼ်တုၵ်ႉၶၼၼ်ႉ မၼ်းၵဵဝ်ႇ ႁဝ်းယင်းႁူမ်ႁူမ်ၸူမ်းၸူမ်း ႁဵတ်းပွႆးႁဵတ်းလၢမ်းပၼ်မၼ်းၵွၼ်ႇ မတ်ႉငိုၼ်းမတ်ႉၶမ်းပၼ်မၼ်းၵွၼ်ႇ မွင်းၵိူတ်ႇ ပေႃးမွင်းၵိူတ်ႇယဝ်ႉမွင်းယႂ်ႇ တႃႇႁဝ်းတေၵိူတ်ႇသင်ႇဝေႇၵဝႃႈ ဢေႃႈ ၵိူတ်ႇၼႆႉပဵၼ်တုၵ်ႉၶ ၼွၼ်းၵိူၵ်ႇၶီႈယူႇ ၸႂ်ႈတီႈဝႃႈ ပေႃးၶီႈၵေႃႈၼွၼ်းၵိူၵ်ႇၵႂႃႇၵိူၵ်ႇမႃး ပေႃးႁဝ်းဢမ်ႇတူၺ်း မၼ်းၵေႃႈတေလႆႈၸဵပ်း တေလႆႈသုၵ်ႉ။ ႁဝ်းတူၺ်းၶဝ်ၵႂႃႇ ဢေႃႈ ဝၼ်းၼိုင်ႈၸဝ်ႉၸဝ်ႉ မိူဝ်ႈၵဝ်ပဵၼ်လုၵ်ႈဢွၼ်ႇ ၵဝ်ၵေႃႈပဵၼ်ၸိူင်ႉၼႆၼေႃႈ ၼႆႉ ၵဝ်ၵေႃႈတေလႆႈပဵၼ်ၸိူင်ႉၼႆၼႆႉ ၵူဝ်ၼႃႇ တၢင်းၵိူတ်ႇၼႆႉ တႃႇႁဝ်းတေၵိူတ်ႇသင်ႇဝေႇၵၼႆႉ မၼ်းယၢပ်ႇၼၼ်ႉၼႃႇ။ ႁႂ်ႈႁဝ်းႁၼ်သင်ႇဝေႇၵ။ ပေႃးႁဝ်းတၢႆၵႂႃႇယဝ်ႉၼႆ ၵႂႃႇတူၵ်းမိူင်းၼရၢႆးယဝ်ႉၼႆ ၽီၼရၢႆးတေထၢမ်ႁဝ်း ထၢမ်မႃးၼႆႉ ပေႃးႁဝ်းဢမ်ႇႁူႉဝႆႉ ထၢမ်ဝႃႈၸိူင်ႉႁိုဝ်ၼႆ ပေႃးႁဝ်းဝႃႈ တေႇဝတုတ်ႉတင်းႁႃႈၼၼ်ႉၼႃႇ မိူဝ်ႈပဵၼ်ၵူၼ်းၼႆႉ မိူဝ်ႈဢမ်ႇႁၼ်ၼႃႇၼႆၼၼ်ႉၼႃႇ မိူဝ်ႈတိုၵ်ႉႁၼ်လုၵ်ႈဢွၼ်ႇလႅင်ယူႇ မိူဝ်ႈပဵၼ်ၵူၼ်းယႂ်ႇၼႆႉ မိူဝ်ႈဢမ်ႇႁူႉဝႃႈ လုၵ်ႈဢွၼ်ႇလႅင်တိုၵ်ႉၼွၼ်းၵိူၵ်ႇၶီႈယူႇၼၼ်ႉ မိူဝ်ႈဢမ်ႇမီးသင်ႇဝေႇၵတြႃးၼႆႉ ဢေႃႈ ၶႃႈဢမ်ႇၶုၵ်းၸႂ်လႆႈၶႃႈ ႁၼ်တႄႉႁၼ်ယူႇ။ ဢၼ်ၼၼ်ႉၼႆႉ မၼ်းပဵၼ်ဝူတ်ႈမိူဝ်းၼႃႈ ၵွပ်ႈပိူဝ်ႈဝႃႈ မိူဝ်ႈဢမ်ႇႁၼ်သင်ႇဝေႇၵတြႃး မိူဝ်ႈဢမ်ႇႁူႉၸၵ်းသင်ႇဝေႇၵတြႃးလႄႈ မၼ်းပဵၼ်ဝူတ်ႈၶွင်မိူဝ်းၵူၺ်း။ ပီႈမိူဝ်းၵေႃႈဢမ်ႇႁဵတ်းပၼ် ၼွင်ႉမိူဝ်းၵေႃႈဢမ်ႇႁဵတ်းပၼ် ၼႃႉမိူဝ်း ဢႃမိူဝ်း ပေႃႈမိူဝ်း မႄႈမိူဝ်း တႆးၵေႃႉတႆးသဵဝ်ႇမိူဝ်း ၶုၼ်ႁေႃၶမ်းဢီႈသင် ဢမ်ႇမီးၽႂ်ႁဵတ်း ဢမ်ႇမီးၽႂ်ၽၢၼ်ႇပၼ်မိူဝ်း။ ၵွပ်ႈပိူဝ်ႈဝႃႈ မိူဝ်းဢမ်ႇႁၼ်ၵူၺ်း မိူဝ်းငိူဝ်ႈၵူၺ်းၼႆႉ ဢၵုသူဝ်ႇတၢင်းၽိတ်း တီႈမိူဝ်းလႆႈႁဵတ်းဝႆႉ မိူဝ်းတေလႆႈၶၢမ်ႇၼႆႉ တေႇဝတုတ်ႉၵေႃႈ သွၼ်မၼ်းလီလီၵၼ်ၼႃႇ ၶုၼ်ၼရၢႆးၼၼ်ႉ သွၼ်ၼႆၵေႃႈ ဢဝ်ၵႂႃႇ ဢၼ်ၼႆႉ ၶေႃႈတီႈၼိုင်ႈဢႃႈ ၸႃႇတိတုၵ်ႉၶ။ ၵမ်းၼႆႉ ၸရႃႇတုၵ်ႉၶ။ ၸရႃႇၼႆႉ မၼ်းဢမ်ႇၸႂ်ႈဝႃႈ ႁူဝ်ႁွၵ်ႇႁူဝ်သႃး ၶဵဝ်ႈဝၢင်းၶဵဝ်ႈဝႅင်ႈၵူၺ်း ၸရႃႇဢမ်ႇၸႂ်ႈ။ ၵိူတ်ႇမႃး 1 ဝၼ်းၵေႃႈ ထဝ်ႈ 1 ဝၼ်း ထဝ်ႈ ဢၼ်ၵူၼ်းယူႇၼႂ်းတွင်ႉၼၼ်ႉၼႃႇ ဢၼ်ၼႆႉႁွင်ႉဝႃႈ ၸရႃႇ။ ဢၼ်တီႈဝႃႈ ၸႃႇတိမိူဝ်ႈၸဝ်ႉၼႆႉ ႁဝ်းဝႃႈ မႃးဝူၼ်ႉတူၺ်း တုၵ်ႉၶတၢၼ်ႇႁိုဝ်ၼႆ ၼႂ်းၶၢဝ်းတၢင်း 8-9 လိူၼ်ၼေႃႈ မၼ်းၸၢင်ႈၼိုင်ၸၢင်ႈတူင်ႉၼႃႇ ယူႇလၢႆ။ ပေႃးႁဝ်းမႃးၼင်ႈတြႃးၼႆ ၵူဝ်ၸဵပ်းဝႃႈ ၵူဝ်တုၵ်ႉၶဝႃႈၼႆၼႆႉ ၼင်ႈတြႃးတၢႆၼႆႉ မၼ်းဢမ်ႇမီးလူး။ ပေႃးမၼ်းတၢႆ မၼ်းတၢႆမိူဝ်ႈယူႇၼႂ်းတွင်ႉႁဝ်း။ ဢၼ်တၢႆၼႆႉ ယႃႇပေၵူဝ်၊ ဢၼ်တေၵူဝ်ၼႃႇၼႆႉ တႃႇတေၵိူတ်ႇဢႃႈ ၶၢၼ်ၸႂ်ၼႃႇၼၼ်ႉ။ ၵမ်းၼႆႉ ၸရႃႇတုၵ်ႉၶၼႆႉၵေႃႈ ပေႃးထဝ်ႈပေႃးၵႄႇမႃး တေႁူႉဝႃႈ တုၵ်ႉၶၶၢၼ်ၸႂ် လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ ၵဵဝ်ႉယၢပ်ႇ ၶဵဝ်ႈ 32 သီႇၵေႃႈ မၼ်းတဵမ်မႃးလူး။ ၼင်ၵေႃႈႁဵဝ်ႇ ႁူဝ်ၵေႃႈႁွၵ်ႇ လုၵ်ႉယၢပ်ႇ ၼင်ႈယၢပ်ႇ တႃၵေႃႈမူဝ်း ႁူၵေႃႈၼူၵ်ႇ ဢၼ်ၼႆႉႁွင်ႉဝႃႈ ၸရႃႇတုၵ်ႉၶ။ ဢၼ်ၼႆႉ ႁဝ်းတေလႆႈမီး သင်ႇဝေႇၵတြႃး၊ ပေႃးဢမ်ႇမီးၵေႃႈ ဢမ်ႇပဵၼ် တေဝွၵ်ႇထႅင်ႈယူႇ။ ၵေႃႈၼႆ ပေႃးပဵၼ်ၸိူင်ႉၼႆ ပေႃးႁဝ်းတၢႆၵႂႃႇၼႆ ၽီၼရၢႆး သမ်ႉတေထၢမ်ႁဝ်း မိူဝ်ႈပဵၼ်ၵူၼ်းတီႈမီးၵူၼ်းယႂ်ႇယူႇၼၼ်ႉ မိူဝ်ႈႁူႉဝႃႈ မိူၼ်ၼင်ႇ ဢႃႇယု 15 16 ပူၼ်ႉၵႂႃႇၼၼ်ႉၼႃႇ မိူဝ်ႈဢမ်ႇႁၼ်ၼႃႈၵူၼ်းထဝ်ႈၵူၼ်းၵႄႇ ဢၼ်တီႈပိူၼ်ႈထဝ်ႈပိူၼ်ႈၵႄႇ မၼ်းတုၵ်ႉၶတၢၼ်ႇႁိုဝ် ပဵၼ်ၶေႃႉပဵၼ်ဢႆ ၵဵဝ်ႉယၢပ်ႇ ၼင်ႈယၢပ်ႇ တႃမူဝ်း ယၢင်ႈၵူင်ႇငူင်ႇၵူင်ႇငူင်ႇ လင်ၵေႃႉဝႆႉၼႆႉ မိူဝ်ႈဢမ်ႇႁၼ်ၼႃႈ မိူဝ်ႈဢမ်ႇၵူဝ်ဢၼ်ၵႄႇၼၼ်ႉၼႆႉ မိူဝ်ႈပေႃးဢမ်ႇႁဵတ်းလႃႈ လွင်ႈမၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇၼၼ်ႉ ၶႃႈႁၼ်ယူႇ ၵူၺ်းၵႃႈၶႃႈဢမ်ႇလိုမ်းႁဵတ်း ဢၼ်ၼၼ်ႉၼႆႉ မၼ်းပဵၼ်ဝူတ်ႈၶွင်မိူဝ်ႈၵူၺ်း။ ၵွပ်ႈပိူဝ်ႈဝႃႈ ပီႈၼွင်ႉၸိူဝ်ႉၶိူဝ်းမိူဝ်ႈၵေႃႈ ဢမ်ႇႁဵတ်းပၼ်မိူဝ်း၊ ၽႂ်ၵေႃႈဢမ်ႇႁဵတ်းပၼ်မိူဝ်းလႆႈ၊ ၽႂ်ၵေႃႈဢမ်ႇၽၢၼ်ႇပၼ်မိူဝ်း၊ လုၵ်ႈလၢၼ်မိူဝ်းၵေႃႈ ဢမ်ႇႁဵတ်းပၼ်မိူဝ်း၊ ဢၵုသူဝ်ႇၼႆႉ မိူဝ်းႁဵတ်းပၼ်မိူဝ်းၵူၺ်း၊ မိူဝ်းတေလႆႈၶၢမ်ႇၼႆႉ။ ၽီၼရၢႆးထၢမ်ယူႇၼၼ်ႉၼႃႇ၊ ယဝ်ႉၵေႃႈ ယၢပ်ႇၵႂႃႇတူၵ်းၼရၢႆး။ ၶဝ်ႁဵတ်းဢၵုသူဝ်ႇယဝ်ႉၵေႃႈ ၵႂႃႇၸႂ်ႉဝိပၢၵ်ႇၵုသူဝ်ႇၶဝ် ဢၵုသူဝ်ႇၶဝ်။ ၵမ်းၼႆႉ သၢမ်မႃးၼႆႉ မႃးလႃႈ ၽႅတ်ႇထိပိတုၵ်ႉၶၼႆႉ ပဵၼ်ၸဵပ်းမႆႈၶႆႈၼၢဝ် ပဵၼ်ၶေႃႉပဵၼ်ဢႆ ပဵၼ်တုတ်ႈပဵၼ်သင်ၵေႃႈ ဝႃႈၵႂႃႇၵူႈၸိူဝ်ႉၵူႈလွင်ႈ။ ႁၼ်ၵူၼ်းၶႆႈၼႆႉ ႁဝ်းႁၼ်ၼမ်ၼမ်လူး ၼႂ်းသီႇယုင်ႇၼၼ်ႉ။ ပေႃးၵႂႃႇထိုင်ၸိူင်ႉၼၼ်ယဝ်ႉၼႆ ႁွင်ႉဝႃႈ ၽႅတ်ႇထိပိတုၵ်ႉၶ။ ၵမ်းၼႆႉ ပေႃးတူၵ်းၼရၢႆးၵႂႃႇၼႆ ၶုၼ်ၼရၢႆးၵေႃႈထၢမ် တိုၼ်းထၢမ်ဢႃႈ ၼႂ်းႁႃႈၶေႃႈၼႆႉ ထၢမ်ၼိုင်ႈၶေႃႈ သွင်ၶေႃႈ သၢမ်ၶေႃႈ သီႇၶေႃႈ ႁႃႈၶေႃႈ။ ပေႃးဝႃႈမီးသင်ႇဝေႇၵတြႃးဢၼ်လႂ်ၵေႃႈ ပူၼ်ႉၼရၢႆးၵမ်းလဵဝ်။ ပေႃးဢမ်ႇမီးၼႆၵေႃႈ တူၵ်းဢႃႈ ၸႂ်ႉၵၢမ်ႇမိူဝ်းလူး မိူဝ်းႁဵတ်းပၼ်မိူဝ်းၵူၺ်းၼႃႇ။ မိူၼ်ၼင်ႇၵူၼ်းၸဵပ်းၵူၼ်းမႆႈ မိူဝ်ႈဢမ်ႇမီး မိူဝ်ႈဢမ်ႇတုမ်ႉတိူဝ်ႉၸႂ်မိူဝ်းၵမ်းလဵဝ် ဢၼ်မိူဝ်းႁၼ်ပိူၼ်ႈၸဵပ်းပဵၼ်မႆႈပဵၼ်ၶႆႈပဵၼ်ၼၢဝ်ၼႆႉ မိူဝ်းတိုၼ်းဢမ်ႇမီးသင်ႇဝေႇၵတြႃးၵမ်းလဵဝ်ႁႃႉ ဢၼ်ႁၼ်ၵူၼ်းၸဵပ်းၵူၼ်းမႆႈၵူၼ်းၶႆႈၵူၼ်းၼၢဝ်ၼၼ်ႉ ႁၼ်တႄႉႁၼ်ယူႇၵူၺ်းၶႃႈ ၶႃႈဢမ်ႇမီးၶႃႈ ၶႃႈလိုမ်းၶႃႈၼႆ။ ပေႃးၸိူင်ႉၼၼ်တႄႉၵေႃႈ ပီႈမိူဝ်းဢမ်ႇႁဵတ်းပၼ် ၼွင်ႉမိူဝ်းဢမ်ႇႁဵတ်းပၼ် ပေႃႈမိူဝ်းဢမ်ႇႁဵတ်းပၼ် မႄႈမိူဝ်းဢမ်ႇႁဵတ်းပၼ် ၽႂ်ၵေႃႈဢမ်ႇၽၢၼ်ႇပၼ်မိူဝ်း မိူဝ်းႁဵတ်းႁင်းမိူဝ်းႁင်းၵူၺ်း။ ၵွပ်ႈပိူဝ်ႈဝႃႈ မိူဝ်းဢမ်ႇထိင်းၸႂ် မိူဝ်းဢမ်ႇႁဵတ်း မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ဢၼ်ၼၼ်ႉမၼ်းပဵၼ်ဝူတ်ႈမိူဝ်း မိူဝ်းတေလႆႈၸႂ်ႉၼႆႉ လႄႈၵေႃႈၸႂ်ႉမိူင်းၼရၢႆးၼၼ်ႉၼႃႇ။ ၵေႃႈၼႂ်းၶေႃႈထီႉႁႃႈၼႆႉ ၶေႃႈထီႉသီႇ မိူဝ်းဢမ်ႇႁၼ်ၼႃႈၼႆႉ မရၼပိတုၵ်ႉၶၼၼ်ႉၼႃႇ၊ မရၼပိတုၵ်ႉၶ မိူဝ်းဢမ်ႇႁၼ်ၼႃႈ ႁိူၼ်းၼႃႈၵေႃႈတၢႆ ႁိူၼ်းၼႆႉၵေႃႈတၢႆ တၢႆၼႂ်းတုၵ်ႉၶၶၢၼ်ၸႂ် ပေႃးတၢၼ်ႇၼိူဝ် မိူဝ်းၸင်ႇႁၼ် ႁၼ်ယူႇၶႃႈ။ ပေႃးမိူဝ်းႁၼ် မိူဝ်းဢမ်ႇၵိူတ်ႇလႆႈ သင်ႇဝေႇၵတြႃး မိူဝ်းႁၼ်ယဝ်ႉၼႆ မိူဝ်းဢမ်ႇမီးဢတၢင်ႇ ဢၼ်တႃႇတေႁဵတ်း မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇၼႆႉ ၶႃႈဢမ်ႇၶုၵ်းၸႂ်လႆႈၶႃႈ။ ဢၼ်ၼၼ်ႉ ပေႃးမိူဝ်းဢမ်ႇၶုၵ်းၸႂ်လႆႈၵေႃႈ မိူဝ်းပဵၼ်ဝူတ်ႈၶွင်မိူဝ်းၵူၺ်း။ ၵွပ်ႈပိူဝ်ႈမိူဝ်းႁၼ်ယူႇ မိူဝ်းဢမ်ႇမီးသင်ႇဝေႇၵတြႃးၵေႃႈ ပေႃႈမိူဝ်းဢမ်ႇႁဵတ်းပၼ် မႄႈမိူဝ်းဢမ်ႇႁဵတ်းပၼ် ၼွင်ႉမိူဝ်းဢမ်ႇႁဵတ်းပၼ် ပီႈမိူဝ်းဢမ်ႇႁဵတ်းပၼ် ၼႃႉမိူဝ်းဢမ်ႇႁဵတ်းပၼ် ၸိူဝ်ႉၶိူဝ်းမိူဝ်းဢမ်ႇႁဵတ်းပၼ် မိူဝ်းႁဵတ်းပၼ်မိူဝ်း မိူဝ်းတေလႆႈၸႂ်ႉၼႆႉ။ လႄႈၵေႃႈ ၸႂ်ႉဢၵုသူဝ်ႇ။ ၵေႃႈ ၼႂ်းၶေႃႈထူၼ်ႈႁူၵ်းမႃးၼႆႉ ႁဵတ်းၵၢမ်ႇဢၼ်လႂ် ႁဵတ်းဢၵုသူဝ်ႇဢၼ်လႂ်ၵေႃႈ တေလႆႈၸႂ်ႉဢၼ်ၼၼ်ႉၼႆ။ မိူဝ်ႈဢမ်ႇႁၼ်ၼႃႇ ဢၼ်တီႈပိူၼ်ႈလၵ်ႉပိူၼ်ႈၸူၼ်ၼၼ်ႉ ဢၼ်ပိူၼ်ႈၵႂႃႇလၵ်ႉၵႂႃႇၸူၼ် ၵႂႃႇယိင်းၵႂႃႇၶႃႈပိူၼ်ႈၼႆႉ မိူဝ်ႈၸိူင်ႉႁၼ် ဢပျၢတ်ႈမၼ်း တီႈၶုၼ်ႁေႃၶမ်းပိူၼ်ႈ ယႃႉပိူၼ်ႈလုၵ်ႈမႆႉ ပိူၼ်ႈပေႃႉ ပိူၼ်ႈဝုပ်ႉ ပိူၼ်ႈတီႉ ပိူၼ်ႈၽၼ်း ပိူၼ်ႈတႅင်း ပိူၼ်ႈၶႃႈ ပိူၼ်ႈတၢႆၼႆႉ မိူဝ်ႈဢမ်ႇၵူဝ် ဢေႃႈ ၶႃႈႁၼ်ယူႇၵႃႈ။ ပေႃးမိူဝ်ႈႁၼ် မိူဝ်ႈဢမ်ႇၵိူတ်ႇသင်ႇဝေႇၵၼႃႇ မိူဝ်ႈဢမ်ႇၵူဝ်ၼႆႉ ဢမ်ႇၵူဝ် မိူဝ်ႈပေႃးႁၼ်ၼႆႉ ၸႂ်မိူဝ်ႈပေႃးဢမ်ႇမေႃႁဵတ်းဢၵုသူဝ်ႇ ဝၸီႇမိူဝ်ႈပေႃးဢမ်ႇမေႃႁဵတ်းဢၵုသူဝ်ႇ ၵႃႇယမိူဝ်ႈပေႃးဢမ်ႇမေႃႁဵတ်းဢၵုသူဝ်ႇၼႆႉ ၶႃႈဢမ်ႇတၼ်းၶုၵ်းၸႂ်လႆႈၶႃႈ။ ပေႃးမိူဝ်ႈဢမ်ႇၶုၵ်းၸႂ်လႆႈၵေႃႈ ဢမ်ႇၸၢင်ႈႁဵတ်းၸိူဝ်း။ ၵွပ်ႈပိူဝ်ႈဝႃႈ မိူဝ်ႈၵေႃႈႁၼ်ယူႇ တၢႆတၢႆတၢႆ ပေႃးႁဵတ်းဢၵုသူဝ်ႇၵေႃႈ မိူဝ်ႈတေလႆႈႁပ်ႉဢၵုသူဝ်ႇ မၼ်းလူဝ်ႇမႃးႁပ်ႉၼႂ်းၼႆႉတိူဝ်ႉ။ မၼ်းႁၼ်ယဝ်ႉ ၼႂ်းမိူင်းၵူၼ်းၼၼ်ႉၼႃႇ ၵူၼ်းႁဝ်းပေႃးႁဵတ်းဢမ်ႇလီ မၼ်းၺႃးတႄႉလူး ၸႂ်ႈ ပေႃးႁဵတ်းၽိတ်းသိၼ် ၵႂႃႇၶႃႈၵႂႃႇႁႅမ်ပိူၼ်ႈတူၺ်းလူး မၼ်းတေပဵၼ်ၸိူင်ႉႁိုဝ်။ ၵႂႃႇၽဝ်ႁိူၼ်းၽဝ်သင်ပိူၼ်ႈတူၺ်း ၵႂႃႇႁဵတ်းၸၢမ်းတူၺ်း ႁဝ်းတေၺႃးဢၼ်ၼၼ်ႉ ပိူၼ်ႈတေႁဵတ်းႁင်းႁဝ်း။ ဢၼ်ၼၼ်ႉ မိူဝ်ႈဢမ်ႇၵိူတ်ႇသင်ႇဝေႇၵတြႃး မိူဝ်ႈႁၼ်ၸိူင်ႉၼၼ် မိူဝ်ႈယင်းၵႂႃႇႁဵတ်းယူႇ ၸႂ်တေဝႃႈမၼ်း မိူဝ်ႈပေႃးဢမ်ႇထိင်းၸႂ် ထိင်းသူပ်း ထိင်းတူဝ် မိူဝ်ႈလႂ်ႁႃႉၼႆ ဢၼ်ၼၼ်ႉ ၽႂ်ဢမ်ႇႁဵတ်းပၼ်မိူဝ်းၼႃႈၼႆ။ ၽီၼရၢႆးၸႂ်လီၼႃႇ မၼ်းဢမ်ႇၸႂ်ႈဝႃႈၸႂ်ႁၢႆႉ မၼ်းပၼ်ဝႃႈ ႁဝ်းတေၶုၵ်းၸႂ်လႆႈဢၼ်လႂ် ၼႂ်းသင်ႇဝေႇၵႁႃႈပိူင်ၼၼ်ႉ ၶိုဝ်းၶုၵ်းၸႂ်လႆႈ ၶႂ်ႈႁႂ်ႈပူၼ်ႉ ၶႂ်ႈႁႂ်ႈမႃး မၼ်းတုၵ်ႉၶၼႃႇလူး မိူင်းၼရၢႆးၼႆႉ ႁႃတီႈသုၶသိသႃႇၸႂ်ဢမ်ႇမီးၼႃႇ။ ၶႃႈဢမ်ႇၶုၵ်းၸႂ်လႆႈ ပေႃးၸိူင်ႉၼၼ်ၵေႃႈ မၼ်းပဵၼ်ဢၵုသူဝ်ႇၶွင်မႂ်းၵူၺ်းၼႆ။ ပေႃႈမႂ်းဢမ်ႇႁဵတ်းပၼ် မႄႈမႂ်းဢမ်ႇႁဵတ်းပၼ် ပီႈမႂ်းဢမ်ႇႁဵတ်းပၼ် ၼွင်ႉမႂ်းဢမ်ႇႁဵတ်းပၼ် ၶုၼ်ဢၼ်လႂ်မၼ်းႁဵတ်းသႂ်ႇဢပျၢတ်ႈပၼ်မႂ်း မႂ်းႁဵတ်းပၼ်မႂ်းၶိုၼ်းၵူၺ်း။ ၸႂ်မႂ်းႁဵတ်းပၼ်မႂ်း သူပ်းမႂ်းႁဵတ်းပၼ်မႂ်း တူဝ်မႂ်းႁဵတ်းပၼ်မႂ်းၵူၺ်း မႂ်းတေလႆႈႁပ်ႉဢၵုသူဝ်ႇလူင်းၵႂႃႇ။ ၺႃးၼႆႉမီးတႄႉ မၼ်းတေၸႅတ်ႈဢၼ်ၼႆႉ ၵူၺ်းၵႃႈ တီႈဢၼ်ႁဝ်းလႆႈထွမ်ႇလႆႈယိၼ်းၼႆႉ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃ ၵေႃႈတႃႇႁဝ်းတေၵိူတ်ႇသင်ႇဝေႇၵၼႆႉ ၵႄႇၼႃႇ။ ၸွင်ႇတေဝႃႈ ပၵတိသႃႇဝၵၼႆႉ တေလႆႈမႃးၼင်ႈႁၼ်တုၵ်ႉၶသဵတ်ႈၸႃႇၼၼ်ႉၼႃႇ။ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းပဵၼ်တုၵ်ႉၶသဵတ်ႈၸႃႇ တီႈတၢင်းၼွၵ်ႈ။ ပုၼ်ႈတႃႇၵေႃႉဢၼ်မီးပိင်ႇၺႃႇ ၽႂ်းၽၢႆ ပုၼ်ႈတႃႇသႃႇဝၵ မႁႃႇသႃႇဝၵၼႆႉ ၸင်ႇတေၵိူတ်ႇသင်ႇဝေႇၵလႆႈ။ ပုၼ်ႈတႃႇၵႃႈပၢၼ်ႁဝ်းမိူဝ်ႈလဵဝ်ၼႆႉ ဢမ်ႇၵိူတ်ႇလႆႈ။ ပေႃးဢမ်ႇၵိူတ်ႇလႆႈ တေလႆႈမႃးႁႃၸိူင်ႉႁိုဝ်လႃႇ တုၵ်ႉၶသဵတ်ႈၸႃႇ ၼင်ႇႁိုဝ်ႁဝ်းလႆႈတုမ်ႉတိူဝ်ႉလႆႈၼၼ်ႉၼႆႉ ၼင်ႈလပ်းတႃႁႃၼႂ်းတူဝ်ၸႂ်ၸဵပ်းၵဝ်ၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၢၼ်ၼၼ်ႉ ၼၼ်ႉၼႃႇ ပဵၼ်တုၵ်ႉၶသဵတ်ႈၸႃႇ။ ပဵၼ်တုၵ်ႉၶသဵတ်ႈၸႃႇ။ ၸဵပ်းၼႆႉ မၼ်းမီးဢၼ်လဵဝ်ၼၼ်ႉၼႃႇ။ ၸဵပ်းၵႅၼ်ႇတူင်ႉတွတ်ႇၼႆႉသၢၼ် ပိူၼ်ႈႁွင်ႉဝႃႈ ၸႂ်ႁၼ်ပဵၼ်ရုပ်ႈၼႆႉ။ ဢၼ်ၸႂ်ႁၼ်ပဵၼ်ရုပ်ႈ မၼ်းပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶသဵတ်ႈၸႃႇၼႆႉ ပွင်ႇဝႃႈ တုၵ်ႉၶတီႈမၼ်းမီးတႄႉ ၼႂ်းတူဝ်ႁဝ်းၼႆႉ မီးတႄႉဢၼ်ၼၼ်ႉ။ ဢၼ်ႁူႉဝႃႈၸဵပ်းၼႆႉ ၸႂ်ႁၼ် ၸႂ်ႁူႉ ၸႂ်ႁူႉၼႆႉ မၼ်းမီးၵၢင်ၵၢင်ဢႃႈ၊ မၼ်းယူႇတၢင်းၼႆႉ မၼ်းယူႇတၢင်းၼႆႉ ယူႇၵၢင်ၵၢင်ဢႃႈ။ ၸႂ်ႁူႉၼႆႉ ပိူၼ်ႈႁွင်ႉဝႃႈ ၼၢမ်ႇ ၼၢမ်ႇထၢတ်ႈ မၼ်းပဵၼ်ၸိုဝ်ႈမၼ်းၵူၺ်း ပဵၼ်ၼၢမ်ႇ ၸႂ်ၵႂႃႇႁူႉ။ ဢၼ်ၼႆႉပဵၼ်သမုတယသဵတ်ႈၸႃႇ ပဵၼ်မၼေႃးဝိၺ်ႇၺၢၼ်ႇ။ ႁၼ်ၸဵပ်းပဵၼ်တုၵ်ႉၶသဵတ်ႈၸႃႇ၊ ႁူႉဝႃႈၸဵပ်းၼႆႉမီးတီႈလႂ်ၼႆႉ ပဵၼ်သမုတယသဵတ်ႈၸႃႇ။ ယွမ်းႁပ်ႉတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃး ဢမ်ႇယွမ်းၵၢၼ်ႉမၼ်းၼၼ်ႉ ပဵၼ်မၵ်ႉၵသဵတ်ႈၸႃႇ။ ဝူၼ်ႉဝၢင်းလီတီႈတုၵ်ႉၶၼမ်ၵိူဝ်လီၶႃႈၼၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ တေႃႇထိုင်တုၵ်ႉၶပေႃးသုတ်းသဵင်ႈၵဵင်ႈႁၢႆၵႂႃႇ တေႃႇထိုင်ၼၼ်ႉ ၸဵပ်းၼၼ်ႉပေႃးသုတ်းသဵင်ႈၵဵင်ႈႁၢႆၵႂႃႇ ပေႃးလပ်းလူႉသဵင်ႈၵႂႃႇ ၵေႃႈပဵၼ်ၶဝ်ႈၵႂႃႇတီႈၼိရေႃးထသဵတ်ႈၸႃႇ။ ၸင်ႇလႆႈဝႃႈ ႁႃႁၼ်တႅပ်းႁွတ်ႈၼၼ်ႉၼႃႇ တီႈမၼ်းယႃႉႁဝ်းတႄႉတႄႉ ငဝ်ႈမၼ်းတႄႉတႄႉ ပဵၼ်ဢတ်ႉတ ပဵၼ်ၵဝ်ၼၼ်ႉၼႃႇ။ ၵဝ်ၵူဝ်ၵဝ် ၵဝ်ၵူဝ်ၸႂ်ၵဝ် ၵဝ်ၵူဝ်ၸဵပ်းၵဝ် ၵဝ်သၢမ်တူဝ်ၼႆႉ ၵွပ်ႈပိူဝ်ႈဝႃႈမၼ်းမီးၵဝ် ၵဝ်သမ်ႉဝႃႈမီးၵဝ်၊ ၵွပ်ႈပိူဝ်ႈဝႃႈမၼ်းမီးၸႂ်ၵဝ် ၵဝ်သမ်ႉဝႃႈမီးၸႂ်ၵဝ်၊ ၵွပ်ႈပိူဝ်ႈဝႃႈမၼ်းမီးၸဵပ်းၵဝ် ၵဝ်သမ်ႉဝႃႈမီးၸဵပ်းၵဝ်ၼၼ်ႉၼႆႉ။ ပေႃးဝၢင်းတူဝ် ဝၢင်းၸႂ် ဝၢင်းၸဵပ်းလႆႈၵေႃႈ ပဵၼ်ဢၼတ်ႉတ၊ ပေႃးဢမ်ႇဝၢင်းလႆႈၵေႃႈ ပဵၼ်ဢတ်ႉတတိၵ်းတိၵ်းၵၼ်။ ၸင်ႇလႆႈဝႃႈ သဵတ်ႈၸႃႇသီႇပႃးၼႆႉ ဢၼ်တီႈႁဝ်းတေယွမ်းႁပ်ႉလႆႈၼႆႉ ဢၼ်တီႈႁၼ်ၸဵပ်းၼႆႉ ပဵၼ်တုၵ်ႉၶ တွင်းဝႆႉ တုၵ်ႉၶသဵတ်ႈၸႃႇ။ ဢၼ်တီႈႁူႉၸၵ်းၸဵပ်းၼႆႉ ပဵၼ်သမုတယသဵတ်ႈၸႃႇ။ ပေႃးဝႃႈတၢင်းၼွၵ်ႈၼႆႉ ပဵၼ်လေႃးၽ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ လေႃးၽ ၶႂ်ႈလႆႈၶႂ်ႈမီး မီးယဝ်ႉ ဢမ်ႇဢိမ်ႇဢမ်ႇဝိူဝ်ႇ ဢမ်ႇၸၢၼ်ႈဢမ်ႇၼၢႆႇ၊ လေႃးၽ တေႃးသ မေႃးႁ မႃႇၼ တိတ်ႉထိ၊ လေႃးၽ လႆႈယဝ်ႉၶႂ်ႈလႆႈထႅင်ႈ မီးယဝ်ႉ တိတ်းယဝ်ႉ ၸပ်းယဝ်ႉၼႆ ဢမ်ႇၽႃႈဢမ်ႇပွႆႇ။ ပေႃးဢမ်ႇၽႃႈဢမ်ႇပွႆႇယဝ်ႉၵေႃႈ ပေႃးႁဵတ်းတီႈႁႃမႃး ဢမ်ႇလႆႈမိူၼ်ၸႂ် သမ်ႉပဵၼ်တေႃးသ။ ပေႃးတေႃးသယဝ်ႉၵေႃႈ ပဵၼ်မေႃးႁ ႁဵတ်းၽိတ်းၵႂႃႇၵူႈၸိူဝ်ႉၵူႈလွင်ႈ ၽိတ်းၵူတ်းမၢႆ ဢမ်ႇႁူႉ ဢမ်ႇၽိတ်း ဢမ်ႇႁူႉ ၼႂ်းၸိုင်ႈၶေႃႈႁႃၼႆႉ ပေႃးလႆႈငိုၼ်းမႃးၵေႃႈယဝ်ႉ ဢၼ်ၼႆႉ မေႃးႁ လပ်းသိင်ႇ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ။ မႃႇၼ တိတ်ႉထိ ယုမ်ႇယမ်ဝႃႈ ၵဝ်ၵျႃႉ ၵဝ်ၶႅၼ်ႇ ၵဝ်မေႃႁဵတ်း ၵဝ်မေႃႁႃၼႆႉ ပေႃးဢတ်ႉတမၼ်းၵိူတ်ႇၶိုၼ်ႈတီႈၼႆႈ။ ပေႃးၵဝ်ၵိူတ်ႇၶိုၼ်ႈယဝ်ႉၵေႃႈ ၵႂႃႇတီႈလဵဝ် တႃႇမၼ်းတေလူင်း မၼ်းဢမ်ႇၶႂ်ႈလူင်းဢႃႈ၊ ၶႂ်ႈပျေႃႇ ၶႂ်ႈမူၼ်ႈ၊ မီးယဝ်ႉ ၶႂ်ႈမီးထႅင်ႈ၊ ႁၢင်ႈလီယဝ်ႉ သမ်ႉၶႂ်ႈႁၢင်ႈလီထႅင်ႈ၊ ပဵၼ်ႇယူႇတိၵ်းတိၵ်းၼၼ်ႉၼႃႇ။ လေႃးၽၼႆႉ မၼ်းတၼ်းၼၼ်ႉ လူင်းတီႈၵူဝ်ၼႃႇ။ ဢၼ်ၼႆႉ ႁဝ်းႁူႉပွင်ႇၸႂ်ဝႆႉ ၸွင်ႇလီဝႃႈ တီႈႁဝ်းမႃး ယႃႇပေထၢင်ႇဝႃႈ လဵၵ်ႉၼင်ႇၵဝ်ႇ၊ ႁဝ်းမႃးႁႃတုၵ်ႉၶၼႆႉ သဵတ်ႈၸႃႇၼႆႉ မၼ်းမီးတႄႉ မီးၵူႈၵေႃႉၵူႈၵူၼ်းၼႃႇ။ ၽြႃးဢမ်ႇပႅတ်ႈႁဝ်းလူး။ ဢၼ်ယုမ်ႇၼႆႉ ပိူၼ်ႈၼႆႉ တူဝ်ႁဝ်းဢႃႈ တေလႆႈယုမ်ႇတူဝ်ႁဝ်းၶိုၼ်းၼႃႇ။ မၼ်းလူဝ်ႇၵႂႃႇႁႃပဵၼ်မိူင်းၼႆႉမိူင်းၼၼ်ႉ ႁႃၼႂ်းတူဝ်ၵဝ်ၼႆႉ ထမ်းၼႆႉ မၼ်းယူႇၼႂ်းတူဝ်ၵဝ်ၼၼ်ႉၼႃႇ။ ၵေႃႈၼႆ ႁဝ်းသမ်ႉမႃးထူပ်းၺႃးၽြႃးသူႇတီႈသၢမ်ၼၼ်ႉၼႃႇ။ မိူဝ်ႈၸဝ်ႈဝႃႈလွင်ႈၽြႃး ၽြႃးသုတ်ႇထီႉၼိုင်ႈ ဢၼ်ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ မိူဝ်ႈၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇၼႂ်းၶၢဝ်းတၢင်း ဢႃႇယု 29 ပီယဝ်ႉၵေႃႈ လႆႈၵႂႃႇတႃႇၵျၢင်ႉတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼၼ်ႉ ဢၼ်ၼၼ်ႉႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ ၽြႃးသုတ်ႇထီႉၼိုင်ႈ။ သဢုပႃႇတိသေႇသ ၼိပ်ႉပၢၼ်ႇ ၶၼ်ႇထႃႇယင်းယူႇ ၵိလေႇသႃႇၼႆႉ ၵွႆပႅတ်ႈယဝ်ႉဢႃႈ ဢမ်ႇမီးဢႃႈ။ ဢၼ်ၼႆႉ သုတ်ႇထီႉၼိုင်ႈ ယူႇၼႂ်းၶၢဝ်းတၢင်း 45 ဝႃႇ။ ႁဝ်းၼႆႉၵေႃႈ ယူႇတီႈလႂ် ႁဝ်းဢမ်ႇႁူႉတိူဝ်ႉ။ ၸိူဝ်းၵေႃႈ မိူင်းႁဝ်းတႄႉ ယူႇတီႈတႂ်ႈတိၵ်းတိၵ်း ႁဝ်းဢမ်ႇႁၼ်ၼႃႇ။ ပေႃးႁဝ်းႁၼ်တႄႉၵေႃႈ ႁဝ်းတေလႆႈပူၼ်ႉယူႇ။ ၵွပ်ႈပိူဝ်ႈႁဝ်းဢမ်ႇႁၼ်ၽြႃးပဵၼ်ၸဝ်ႈ။ ၵူၺ်းၵႃႈ ႁဝ်းဢမ်ႇႁၼ်ၼႆၵေႃႈ ႁဝ်းသမ်ႉမႃးထူပ်းၵေႃႈ ပွင်ႇဝႃႈ ႁဝ်းမီးဝုၼ်ယူႇ ဢိတ်းဢိတ်းယူႇ။ ဢၼ်ၼၼ်ႉ ၼႂ်းၶၢဝ်းတၢင်း သုတ်ႇထီႉၼိုင်ႈၼၼ်ႉၵေႃႈ ႁဝ်းဢမ်ႇလႆႈထူပ်း ဢမ်ႇလႆႈၺႃး။ သုတ်ႇထီႉသွင်မႃးၼႆႉ ႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ ယူႇၼႂ်းၶၢဝ်းတၢင်း 45 ဝႃႇ ယဝ်ႉၵေႃႈ ၵႂႃႇဢဝ်ပရိၼိပ်ႉပၢၼ်ႇ။ ပေႃးဢဝ်ပရိၼိပ်ႉပၢၼ်ႇယဝ်ႉၼႆ ဢၼ်ႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ ႁွင်ႉဝႃႈ ဢၼုပတိသေႇသ ၼိပ်ႉပၢၼ်ႇ ၸႂ်ၸေႇတသိၵ်ႈ လုပ်ႈၼိပ်ႉပၢၼ်ႇ။ မိူဝ်ႈဢၼ်ယင်းတိုၵ်ႉမီးၶၼ်ႇထႃႇၼႆႉ ၸႂ်ၸေႇတသိၵ်ႈ လုပ်ႈၼိပ်ႉပၢၼ်ႇ။ ၸႂ်ၸေႇတသိၵ်ႈၼႆႉ မိူၼ်ၼင်ႇ ထၢတ်ႈလိၼ် ၼမ်ႉ လူမ်း ၾႆး မၼ်းဢမ်ႇလုၵ်ႉဢဝ်။ ပေႃးဝႃႈမၼ်းၸဝ်ႈဝၢင်းၼႆၵေႃႈ မႃးတီႈၽြႃးသမႃႇပၢတ်ႈၼၼ်ႉၼႃႇ။ ၵေႃႈၼႆ ပေႃးဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ လပ်းပႅတ်ႈမူတ်းမူတ်းယဝ်ႉ ၵိုတ်းၼိပ်ႉပၢၼ်ႇဢၼ်လဵဝ်ၵူၺ်း။ ၸႂ်ၸေႇတသိၵ်ႈ လုပ်ႈၵႂႃႇဢဝ် ဢမ်ႇမီးဢႃႈ။ လိူဝ်သေၼိပ်ႉပၢၼ်ႇဢၼ်လဵဝ်ၼႆႉ ႁွင်ႉဝႃႈ ဢၼုပတိသေႇသ ၼိပ်ႉပၢၼ်ႇ။ ဢၼ်ၼၼ်ႉ သုတ်ႇထီႉသွင် ႁဝ်းၵေႃႈဢမ်ႇထူပ်းဢႃႈ။ ၼႂ်းၵႃႈပၢၼ်မိူဝ်ႈလဵဝ် ႁဝ်းမႃးထူပ်းသုတ်ႇထီႉသၢမ်ဢႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽြႃးထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမ ထမ်ႇမ ပွင်ႇဝႃႈသင်လႃႇ ဢၼတ်ႉတ။ ထမ်ႇမ ပွင်ႇဝႃႈ ဢၼတ်ႉတ။ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼတ်ႉတမူတ်းမူတ်းဢႃႈ။ ထမ်ႇမ ပွင်ႇဝႃႈ ဢၼတ်ႉတ။ ထမ်ႇမထႃႇတု ထၢတ်ႈတေႃႇ တူၺ်းလူး မၼ်းယင်းမီးယူႇ။ မိူင်းမၢၼ်ႈၵေႃႈ ၶဝ်ဝႃႈ တီႈၵၢတ်ႇၵူၼ်ႇၼႆႉၵေႃႈ ယင်းမီးယူႇ၊ သူၺ်ႇတၵူင်ႇၼႆႉ မိူင်းတႆးႁဝ်းၵေႃႈ မီးၼမ်ဢိူဝ်ႈ။ ပၢၼ်မိူဝ်ႈၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉ ၼႂ်းသင်ႇၶႃႇယၼထမ်း ပွၵ်ႈထူၼ်ႈသွင်ယဝ်ႉ ယဝ်ႉၵေႃႈ မႃးၽႄႈတိုၼ်းထၢတ်ႈတေႃႇၼၼ်ႉ ၽႄႈၵႂႃႇတၢင်းၼႂ်းတၢင်းၼႃႈ 84,000 တီႈဢိူဝ်ႈ။ ဢၼ်ၼၼ်ႉ ထမ်ႇမထႃႇတု။ မိူၼ်ၼင်ႇ ၶဵဝ်ႈၽင်ၶမ်းၼႆႉၵေႃႈ သိၵ်ႈၼိုင်ႈမီးမိူင်းၶႄႇ သိၵ်ႈၼိုင်ႈမီးမိူင်းသီႇလင်ႇၵႃႇ မီးတႄႉဝႃႈၼႆ။ ယဝ်ႉၵေႃႈ မီးမိူင်းၽီသိၵ်ႈၼိုင်ႈ၊ ယဝ်ႉၵေႃႈ မီးမိူင်းၼၵႃးသိၵ်ႈၼိုင်ႈ၊ ယင်းပႆႇၵွႆတိူဝ်ႉ။ ပေႃးဝႃႈ သႃႇသၼႃႇမူတ်းယဝ်ႉၼႆ ၵွႆယဝ်ႉ တႅၵ်ႇမူတ်းယဝ်ႉ။ ဢၼ်ၼႆႉ ႁွင်ႉဝႃႈ ထမ်ႇမထႃႇတု မီးသၢၵ်ႈသေႇတႄႉတႄႉ။ ဢၼ်ၼႆႉ ႁဝ်းမႃးထူပ်းၺႃး သုတ်ႇထီႉသၢမ်။ ၵွပ်ႈပိူဝ်ႈသင်လႄႈ ႁဝ်းမႃးထူပ်းၺႃး သုတ်ႇထီႉသၢမ်ၼႃႇ၊ ၶဝ်ဝႃႈၵၼ်ဝႃႈတႄႉ ၼႂ်းဢထၵထႃႇဝႃႈတႄႉ ပေႃးၽြႃးပဵၼ်ၸဝ်ႈ လႆႈၺၢၼ်ႇသပ်ႉပၺ်ႇၺုတၺၢၼ်ႇယဝ်ႉၼႆၼႆႉ ၼႃးလၢႆးၼႆႉ ပိုတ်ႇဝႃႈ။ ပေႃးၼႃးလၢႆးပိုတ်ႇယဝ်ႉၼႆ ဢၼ်တီႈၽီၼႃးလၢႆး ဢၼ်တီႈၶႃႈတီႈႁႅမ်ၵၼ်ၼႆႉ ၵိုတ်းဝႆႉ ၽႂ်းၼႃးလၢႆးၼႆႉ ဝွတ်ႇယဵၼ်ဝႆႉၵမ်းၼိုင်ႈဢႃႈ။ ပေႃးဝွတ်ႇယဵၼ်ဝႆႉၵမ်းၼိုင်ႈဢေႃႈ ၽီၼႃးလၢႆးၼႆႉ တေႁၼ်ၽြႃးပဵၼ်ၸဝ်ႈဢႃႈ။ ပေႃးႁၼ်ၽြႃးပဵၼ်ၸဝ်ႈၵေႃႈ ယုၵ်ႉမိုဝ်းဝႆႈၼၼ်ႉၼႃႇ သႃႇထုၼႆၵေႃႈ ပိတ်းၶိုၼ်းမႃး။ ၵွပ်ႈပိူဝ်ႈႁဝ်းၵေႃႈ တေပဵၼ်ၵေႃႉၼၼ်ႉၼႃႇ၊ ႁဝ်းၵေႃႈပဵၼ်ၽီၼႃးလၢႆး သႃႇထု လႆႈမႃးထူပ်းမၼ်းၼႃႇ၊ လႆႈမႃးထူပ်းသုတ်ႇထီႉသၢမ်မၼ်းၼႃႇ။ ပေႃးဢမ်ႇၸႂ်ႈ ႁဝ်းတေၼႄဝႃႈ ပႃႇရမီႇႁဝ်းဢမ်ႇတဵမ်ထူၼ်ႈ၊ ၽြႃးပဵၼ်ၸဝ်ႈၵေႃႈ ႁဝ်းဢမ်ႇထူပ်း၊ ဢၼ်ၼႆႉ ႁဝ်းမႃးထူပ်းဢဝ်ဢႃႈ။ သုတ်းၸူဝ်ႈၼႆႉၵေႃႈ ဢမ်ႇမီးယဝ်ႉဢႃႈ၊ ပဵၼ်သုတ်ႇၵမ်းလိုၼ်းသုတ်းယဝ်ႉဢႃႈ။ ထမ်ႇမထႃႇတု ပေႃးထမ်ႇမၼႆႉ မၼ်းဢမ်ႇၸႂ်ႈဝႃႈ ယူႇၼႂ်းပပ်ႉၼႂ်းလိၵ်ႈ လူဝ်ႇဢဝ်ၵႂႃႇၵူဝ်းၵႂၢႆႇဝႆႉတီႈၶဵင်ႇၽြႃး ပဵၼ်ထမ်ႇမ ဢမ်ႇၸႂ်ႈ။ ထမ်ႇမမၼ်းယူႇ ႁူႉၼႂ်းတူဝ် ႁူႉၼႂ်းၸႂ် ဢၼ်ၼႆႉႁွင်ႉဝႃႈထမ်ႇမ။ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ထမ်းမီးႁႂ်ႈႁဝ်းႁၼ်ၼၼ်ႉၼႃႇ၊ ၼႂ်းတူဝ် ၼႂ်းၸႂ် ၼႂ်းၸဵပ်း ပဵၼ်တုၵ်ႉၶ မီးတႄႉ။ ပေႃးၽႂ်ဢမ်ႇႁူႉၸၵ်းဝႃႈ ၼႂ်းတူဝ်ၼႂ်းၸႂ်ပဵၼ်တုၵ်ႉၶ ၼႂ်းၸဵပ်းပဵၼ်တုၵ်ႉၶၼႆ မၼ်းဢမ်ႇၸႂ်ႈၵူၼ်းယဝ်ႉ။ ႁူႉဝႃႈတုၵ်ႉၶၼႆႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ မၼ်းၵေႃႈသမ်ႉၶိုၼ်းမႃးယဝ်ႉတီႈႁၼ်ႁူႉၼၼ်ႉၵူၺ်းၼင်ႇၵဝ်ႇ။ ဢၼ်ႁၼ်ၼႆႉပဵၼ်သမ်ႇမႃႇတိတ်ႉထိ ဢၼ်ဝူၼ်ႉၼၼ်ႉပဵၼ်သမ်ႇမႃႇသင်ႇၵပ်ႉပၼၼ်ႉၼႃႇ။ ပေႃးမီးသွင်တူဝ်ၵေႃႈ ႁဝ်းယူႇတီႈလႂ်ၵေႃႈပဵၼ်ပုတ်ႉထ။ ပေႃးႁဝ်းဢမ်ႇပႆႇလႆႈႁူႉ ဢမ်ႇပႆႇယိၼ်း ဢၼ်သွင်တူဝ်ၼႆႉၵေႃႈ ပိူၼ်ႈတူၵ်းမၢၵ်ႇၵေႃႈ လႃႈလီႈတူၵ်း၊ တူၵ်းမၢၵ်ႇၼၼ်ႉပဵၼ်သမ်ႇမႃႇထိၵူၺ်း မၼ်းဢမ်ႇၸႂ်ႈပုတ်ႉထ မၼ်းပဵၼ်သႃႇသၼႃႇၽြၢမ်းၵူၺ်းၼႆ။ ၼုင်ႈၶူဝ်းၶၢဝ်ၵေႃႈ ႁၼ်ပိူၼ်ႈၼုင်ႈၵေႃႈၼုင်ႈ၊ သႃႇသၼႃႇၽြၢမ်းၵေႃႈၼုင်ႈၼမ် တူၵ်း မၼ်းၼမ်ၼႃႇ။ ပုတ်ႉထတႄႉတႄႉ မၼ်းဢမ်ႇလူဝ်ႇမီးၵၢၼ်ၼမ်သင်။ ပၢၼ်ၽြႃးပဵၼ်ၸဝ်ႈၵေႃႈ ဢမ်ႇလူဝ်ႇလႆႈသူးသီးသူးသႃး လူဝ်ႇလႆႈႁဵတ်းတႂ်ႈႁဵတ်းၼိူဝ် လူဝ်ႇလႆႈတၢင်ႇတႂ်ႈတၢင်ႇၼိူဝ်ဝႃႈ မၼ်းဢမ်ႇၸႂ်ႈ။ လူဝ်ႇလႆႈဢဝ်ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် လူႇၼင်ႈလပ်းတႃႁႃတုၵ်ႉၶၼၼ်ႉ ႁဵတ်းႁႂ်ႈတုၵ်ႉၶၵိူတ်ႇၼႆၼၼ်ႉ။ ၽြႃးပဵၼ်ၸဝ်ႈႁဝ်းၼႆႉ ၶႃႈဢတ်ႉတတၢင်းၼွၵ်ႈၼႆႉ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇလူး၊ ၶႃႈဢတ်ႉတတၢင်းၼွၵ်ႈ ၶႃႈလုၵ်ႈ ၶႃႈမေး ၶႃႈလူႇမူတ်းမူတ်းလူး။ သၢင်ႈပႃႇရမီႇ 10 တၢတ်ႈၼၼ်ႉ ပိူၼ်ႈႁွင်ႉဝႃႈ ၶႃႈဢတ်ႉတတၢင်းၼွၵ်ႈၼၼ်ႉ။ ၶႃႈဢတ်ႉတတၢင်းၼႂ်း ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼၼ်ႉၼႃႇ ၶႃႈၵဝ်ၼၼ်ႉ ပေႃး 6 ပီယွမ်း 2 လိူၼ် ၸင်ႇတေပေႉလႆႈၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ တုၵ်ႉၶပေႃးတၢၼ်ႇႁိုဝ် ယႃႇပေႁဵတ်းမိူၼ်ၵဝ်ၼႆ ၽြႃးပဵၼ်ၸဝ်ႈဝႃႈ။ ဢၼ်တီႈၶူးလၢႆးၵဝ်ႁဵတ်းၼႆႉ ဢမ်ႇၸႂ်ႈၼႆ၊ ဢၼ်တီႈဢဝ်ၶူးလၢႆး ဢၼ်တီႈဢႃႇရယသေႉ ဢုတၵယသေႉ မႃးၸႂ်ႉၼၼ်ႉ ဢမ်ႇလပ်းဢမ်ႇၼွၼ်းၼႃႇ ၽြႃးပဵၼ်ၸဝ်ႈႁဝ်း ဢမ်ႇမီးလပ်းမီးၼွၼ်းၼႃႇ။ ပေႃးယၢင်ႈယၢင်ႈ ပေႃးႁိူဝ်ႉၼင်ႈ ပေႃးၼင်ႈၼင်ႈၼႆၵေႃႈ ဢၼ်တီႈႁဝ်းယၢမ်ႈႁဵတ်းၵၼ်မႃးၼၼ်ႉၼႃႇ မၼ်းဢမ်ႇႁၼ်တႄႉၼၼ်ႉၼႃႇ တြႃး ဢဝ်ၸႂ်ႁဝ်းဝႃႈၼၼ်ႉၼႃႇ။ ပေႃးၼင်ႈၼင်ႈ ပေႃးႁိူဝ်ႉၵေႃႈ ၵူၺ်းၵႃႈ ၽြႃးပဵၼ်ၸဝ်ႈ ၵတ်ႉၶႅၼ်ႇၼၼ်ႉၼေႃႈ၊ ၵတ်ႉၶႅၼ်ႇၼၼ်ႉၼႃႇ။ မၼ်းဢမ်ႇၸႂ်ႈမိူၼ်ႁဝ်းမိူဝ်ႈလဵဝ်လႄႈ။ ၵႂႃႇႁဵတ်းတြႃး ပေႃးႁဝ်းၼင်ႈ ၶႂ်ႈၼင်ႈၵေႃႈ ဢဝ်ၸႂ်ႁဝ်းဝႃႈ၊ ပေႃးႁိူဝ်ႈၵေႃႈ ၼွၼ်းၼႆ၊ ပေႃးၼွၼ်းဢိမ်ႇၼႃႇၵေႃႈ သမ်ႉလုၵ်ႉယၢင်ႈၼႆ၊ ဢဝ်သတိၼမ်ၼႃႇ၊ ၵိၼ်ယဝ်ႉ ႁူႉဝႃႈ မၢတ်ႈယဝ်ႉ မၢႆယဝ်ႉ တွင်းၼၼ်ႉ။ ပေႃးၽြႃးပဵၼ်ၸဝ်ႈဝႃႈၸိူင်ႉၼၼ် မၼ်းပဵၼ်တြႃးဝူဝ်းတြႃးၵႂၢႆးၼၼ်ႉၼႃႇ ၽြႃးပဵၼ်ၸဝ်ႈ။ ဢၼ်ၼၼ်ႉၼႃႇ ၵဝ်ႁဵတ်းမႃးယဝ်ႉ ဢမ်ႇလပ်းဢမ်ႇၼွၼ်းၼေႃႈ ၽြႃးပဵၼ်ၸဝ်ႈၼႆႉ၊ ဢမ်ႇလပ်းဢမ်ႇၼွၼ်းၼေႃႈ။ တုၵ်ႉၶ ႁဵတ်းႁႂ်ႈတုၵ်ႉၶၵိူတ်ႇၼႆႉ မိူၼ်ၼင်ႇႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၵေႃႈ ၶိုဝ်းႁၼ်ၵဝ်ဝႆႉမႃးၵေႃႈ ၶိုဝ်းဢဝ်ၵဝ်ဢွၵ်ႇၼၼ်ႉၼႃႇ။ ပေႃးဢဝ်ၵဝ်ဢွၵ်ႇလႄႈၵေႃႈ ဢမ်ႇမီးၵဝ်ၼၼ်ႉၼႃႇ။ ပေႃးဢမ်ႇမီးၵဝ်ၵေႃႈ ပျေႃႇ။ ဢၼ်တီႈမၼ်းမီးၵဝ်ၵေႃႈ ပိူဝ်ႈဝႃႈ ၵဝ်ၵိူတ်ႇ ၵဝ်ၵႄႇ ၵဝ်ၸဵပ်း ၵဝ်တၢႆ၊ ဢတ်ႉတၵိူတ်ႇ ဢတ်ႉတၵႄႇ ဢတ်ႉတၸဵပ်း ဢတ်ႉတတၢႆ တီႈၼၼ်ႈၼႃႇ။ မၼ်းႁူမ်ႇႁပ်ႉတပ်ႉႁဝ်းဝႆႉမူတ်းႁဝ်း။ တႃႇႁဝ်းတေႁၼ်ဢၼတ်ႉတၼႆႉ မၼ်းငၢႆႈငၢႆႈ။ ပေႃးႁဝ်းဢမ်ႇမႃးလႆႈမႃးထွမ်ႇမႃးယိၼ်းၼႆႉ ဢၼ်တီႈဝႃႈ မိူဝ်ႈၸဝ်ႈႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယွမ်းလႆႈၶၢႆႉ ႁဵတ်းငၢႆႈၸိုင် မၼ်းၼင်ႈလပ်းတႃ ဢမ်ႇၼိုင်ဢမ်ႇတူင်ႉ ႁဵတ်းငၢႆႈၼႃႇ။ ဢမ်ႇလူဝ်ႇဝူၼ်ႉသင်ဢီႈသင် မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းမၼ်းလႆႈ။ ပဵၼ်ဢၼတ်ႉတၼႆႉ ဢမ်ႇၸႂ်ႈၵဝ်ၵူၺ်း ဢၼ်ၼႆႉႁဵတ်းငၢႆႈၼႃႇ။ လႆႈငၢႆႈ ပေႃးတုၵ်ႉၶသုတ်းသဵင်ႈၵႂႃႇယဝ်ႉၵေႃႈ လႆႈဢဝ်။ ပဵၼ်ငၢႆႈ ပေႃးတုၵ်ႉၶလပ်းၵႂႃႇယဝ်ႉၵေႃႈ ပဵၼ်ဢဝ်။ လႆႈယဝ်ႉ ဢမ်ႇလႆႈၶၢႆႉ၊ ပေႃးဢမ်ႇလႆႈၶၢႆႉၵေႃႈ ပဵၼ်ဢရိယႃႇၼၼ်ႉၼႃႇ။ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ မၼ်းဢမ်ႇမီးၵူၼ်းမွၵ်ႇႁဝ်း။ ပေႃးမၼ်းမီးၵူၼ်းမွၵ်ႇၵေႃႈ မၼ်းဢမ်ႇယၢပ်ႇ။ ပေႃးမီးၵူၼ်းမွၵ်ႇႁဝ်းၵေႃႈ ပေႃးဢမ်ႇမီးၵူၼ်းမွၵ်ႇႁဝ်းၵေႃႈ မိူၼ်ၼင်ႇႁိုဝ် ႁဝ်းၵႂႃႇယွၼ်းတီႈဝတ်ႉတီႈၵျွင်း သိၼ် 1 လိူၼ်မီးသီႇပွၵ်ႈၼၼ်ႉ ယွၼ်းလႆႈၼိပ်ႉပၢၼ်ႇ တႄႉ မုၼ်ၸဝ်ႈၵေႃႈပၼ်ႁႂ်ႈလႆႈၼိပ်ႉပၢၼ်ႇ၊ ၵူၼ်းယွၼ်းၵေႃႈယွၼ်းယူႇၼၼ်ႉၼႃႇ။ မၼ်းၵေႃႉၼိုင်ႈၵေႃႈတႃဝွတ်ႇ ၵေႃႉၼိုင်ႈၵေႃႈတႃတၼ်ၼၼ်ႉၼႃႇ၊ တႃဝွတ်ႇ ၸုင်တႃတၼ် ၸၼ်ၵၼ်တူၵ်းလုၵ်းၼၼ်ႉၼႃႇ။ မၼ်းမိူၼ်ၸိူင်ႉႁိုဝ်လႃႇ၊ ၵေႃႉၼိုင်ႈၵေႃႈႁၼ်ၼႃႈၵႂႃႇဝၼ်းဢွၵ်ႇ ၵေႃႉႁၼ်ၼႃႈၵႂႃႇဝၼ်းတူၵ်းၼၼ်ႉၼႃႇ၊ ဢဝ်မိုဝ်းယိုၼ်ႈသႂ်ႇၵၼ် မၼ်းဢမ်ႇႁၼ်ၵၼ်ဢီႈပွၵ်ႈဢႃႈ၊ ဢမ်ႇလႆႈၵၼ်ဢီႈပွၵ်ႈဢႃႈ။ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉမွၵ်ႇၵႂႃႇတၢင်းတူၵ်းၼၼ်ႉၼႃႇ။ မၼ်းမိူၼ်ၼင်ႇႁိုဝ်လႃႇ၊ မၼ်းမိူၼ်ၼင်ႇမႅဝ်းသွင်တူဝ် ၶိုဝ်းပၼ်ၶဝ်ၵိၼ်ပႃၵႃႈပွင်ဢႃႈ ပႃဢႅပ်ႇဢႃႈ၊ ၶဝ်တေႁဵတ်းၸိူင်ႉၵိၼ်ၼႃႇ ၶဝ်ဢမ်ႇၵိၼ်လႆႈ။ မိူၼ်ၼင်ႇလိင်းလႆႈမၢၵ်ႇဢုၼ်ၼၼ်ႉၼႃႇ မၼ်းဢမ်ႇၸၢင်ႈၵိၼ်လႆႈ။ ပေႃးဝႃႈမၼ်းယွၼ်းလႆႈ ၶေႃလႆႈမိူင်းမၢၼ်ႈၼႆႉ ႁၢမ်းမူတ်းယဝ်ႉ။ မိူင်းမၢၼ်ႈ မၢၼ်ႈၶိုၼ်းမွၵ်ႇယွၼ်းၼိူဝ်တႆးလူး။ တႆးၼႆႉပဵၼ်တပႄးမၢၼ်ႈၼႃႇ။ မၢၼ်ႈၼႆႉ ဢူဝ်း ၵႂႃႇထွမ်ႇတူၺ်းၼေႃႈ ပေႃးၶဝ်ၵႂႃႇဝႆႈၵွင်းမူးၼႆႉ ဢႃႈ လူဝ်ႇပေႉယွၼ်းသင်တႄႉတႄႉ ပေႃးဝႃႈ ပၼ်ဢိတ်းဢိတ်း ယွၼ်းၼမ်ၼမ်။ လူႇသမ်ႉလူႇဢိတ်းဢိတ်းၵူၺ်း ယွၼ်းၼႆႉ ယွၼ်းသင်ၵူၺ်းၵူၺ်းၵေႃႈ ဢမ်ႇႁူႉ။ ပၼ်ၵေႃႈပၼ်ၵႂႃႇ ပေႃးၸွတ်ႇၸေးမူတ်းဢႃႈ။ ပေႃးမၼ်းငၢႆႈ ပေႃးတၢၼ်ႇၼၼ်ႉတႄႉ ၼိပ်ႉပၢၼ်ႇငၢႆႈ ပေႃးတၢၼ်ႇၼၼ်ႉတႄႉ မိူင်းမၢၼ်ႈၶဝ်ဢမ်ႇမီးယဝ်ႉဢႃႈ ႁၢႆမူတ်းယဝ်ႉဢႃႈ ႁၢမ်းၵၼ်မူတ်းယဝ်ႉ ၵႂႃႇၼိပ်ႉပၢၼ်ႇၵၼ်မူတ်းယဝ်ႉ။ မိူင်းတႆးႁဝ်းၵေႃႈမိူၼ်ၵၼ်ၼႃႇ ပေႃးဝႃႈမၼ်းယွၼ်းငၢႆႈၸိူင်ႉၼၼ် ၵႂႃႇယွၼ်းဢဝ်ၶေႃလႄႈ မၼ်းငၢႆႈ ပေႃးတၢၼ်ႇသိုဝ်ႉၽၵ်းသိုဝ်ႉယိူဝ်ႈတႄႉ ဢမ်ႇမီးလိူဝ်ဝႃႈ ၵူၼ်းႁဝ်းၵေႃႈႁၢမ်းၵၼ်မူတ်းယဝ်ႉဢႃႈ မၼ်းငၢႆႈ။ ပေႃးႁဝ်းဢမ်ႇပွင်ႇၵေႃႈ ယွင်ႇၼၼ်ႉၼႃႇ။ ဢမ်ႇပွင်ႇၵေႃႈ ယွင်ႇၼၼ်ႉၼႃႇ။ ၵူၺ်းၵႃႈ သမထၼႆႉ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉသမ်ႉ လႆႈၶၢႆႉငၢႆႈ။ ဢဝ်ႁဵတ်းငၢႆႈ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉသမ်ႉ လႆႈၶၢႆႉငၢႆႈ။ ဢူဝ်း ႁဵတ်းယၢပ်ႇၼႃႇ တူၺ်းလူမ်းတူၺ်းသင်ၼႆႉၵေႃႈ ဢမ်ႇငၢႆႈငၢႆႈ မၼ်းၵေႃႈ ႁဵတ်းယၢပ်ႇၼႃႇ။ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉသမ်ႉ လႆႈၶၢႆႉငၢႆႈ။ ပွင်ႇဝႃႈ မၼ်းဢမ်ႇလႆႈဢဝ် တေၵႂႃႇႁဵတ်းႁဵတ်းသင်ၼႃႇ။ ႁဵတ်းၵေႃႈႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ သမ်ႉလႆႈၶၢႆႉငၢႆႈတႄႉ မိူၼ်ၼင်ႇ ဢႃႇရယသေႉ ဢုတၵယသေႉၼၼ်ႉၼႃႇ မၼ်းၼၢၼ်းတၢႆၵူၺ်း။ ပေႃးငိုၼ်းႁေႃႇတႄႇမၼ်းမူတ်းၵေႃႈ ပွၵ်ႈၶိုၼ်းတၢင်းတႂ်ႈၶိုၼ်း တီႈၵူၺ်း။ တြႃးၽြႃးပဵၼ်ၸဝ်ႈ တြႃးဢၼတ်ႉတၼႆႉ ပွင်ႇဝႃႈ ယႃဢမ်ႇတၢႆ။ တြႃးဢၼ်သမထ 40 ၼၼ်ႉၼႆႉ သမ်ႉပဵၼ်ယႃၼၢၼ်းတၢႆ။ ႁဵတ်းတႃႇၼ သီႇလ သမ်ႉပဵၼ်ယႃဢသၢၵ်ႈယၢဝ်း။ ဢၼ်ၼႆႉ ႁဝ်းပဵၼ်ၵၼ်မႃးမူတ်းယဝ်ႉဢႃႈ၊ ယႃႇပေၶႂ်ႈပဵၼ်တင်းႁဝ်းဢႃႈ။ ႁဝ်းႁဵတ်းႁဝ်းပဵၼ် ဢၼ်ၼႆႉ ႁဝ်းမႃးထူပ်းဢဝ် သူႇထီႉသၢမ်။ ပေႃးၽႂ်ဢမ်ႇၶႂ်ႈသုမ်းၵေႃႈ လူဝ်ႇၸဵၼ်းၸႃးၶတ်းၸႂ်ႁႂ်ႈလႆႈ။ ယႃႇပေႁႂ်ႈမၼ်းတၼ်းလႆႈ ၵႂႃႇတၢင်းၸၢတ်ႈၼႃႈ၊ ႁႂ်ႈႁဝ်းတၼ်းမၼ်းဢွၼ်တၢင်းဢၽႆးၼၼ်ႉ။ ၽႂ်ၶႂ်ႈထၢမ်မၼ်းထၢင်ႇလႃႇ၊ ဢမ်ႇမီးယဝ်ႉ။ တြႃးၵေႃႈယၢဝ်း၊ သမႃႇထိၵေႃႈယၢဝ်း ၼေႃႈ။ လူဝ်ႇဢဝ်ၵဝ်ဢွၵ်ႇၼႃႇ၊ ပေႃးဢဝ်ၵဝ်ဢွၵ်ႇၵေႃႈၶႅမ်ႉဢႃႈ။ လူဝ်ႇဢဝ်ၵဝ်ဢွၵ်ႇ၊ မၼ်းမီးတူဝ်ၵဝ်ၸႂ်ၵဝ်။ ပေႃးဢဝ်ၵဝ်ဢွၵ်ႇလႅဝ်းၵေႃႈ ဢမ်ႇမီးၵဝ်ၵေႃႈ ၶႅမ်ႉႁဝ်းဢႃႈ။ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇ သုမႃးၶႃႈႁဝ်း ပေႃႈဝုၼ်ထီး ဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး တင်းမူတ်းတင်းသဵင်ႈ ယဝ်ႉၵေႃႈ ၶႃႈႁဝ်း ဝႆႉၸႂ်ႁတ်းႁတ်းႁၢၼ်သေ တၢင်တူဝ် တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း တီႈၼႆႈ သင်ဝႃႈ မႄႈမႄႈၶဝ် ယေႃးၵီႇၶဝ် တင်းမူတ်းတင်းသဵင်ႈ ၸႂ်ဢမ်ႇႁူႉလႄႈ လႆႈဝူၼ်ႉၽိတ်းၵႂႃႇ တၢင်းလင်ပူၼ်ႉမႃးၼၼ်ႉၵေႃႈလီ၊ သူပ်းဢမ်ႇႁူႉလႄႈ လႆႈလၢတ်ႈၽိတ်းၵႂႃႇ တၢင်းလင်ပူၼ်ႉမႃးၼၼ်ႉၵေႃႈလီ၊ တူဝ်ဢမ်ႇႁူႉလႄႈ လႆႈႁဵတ်းၽိတ်းၵႂႃႇ တၢင်းလင်ပူၼ်ႉမႃးၼၼ်ႉၵေႃႈလီ၊ ပတ်ႉၸုပၼ်ႇ ၽွင်းယၢမ်းလဵဝ်ၵေႃႈလီ၊ ၵေႃႈၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁပ်ႉတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇ ၶွင်ၸဝ်ႈၶဝ် တင်းမူတ်းတင်းသဵင်ႈၼႃႇ။ ၸဝ်ႈၼႆႉၵေႃႈ ဝႆႉၸႂ်သေ ၽႃႈဝေႃးတြႃးပၼ် ယႃႇႁႂ်ႈလႆႈပဵၼ်ဢၼ်တရၢႆး ဢၼ်ႁပ်ႉတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ပၢၼ်ၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈ ၼိပ်ႉပၢၼ်ႇၵတ်းယဵၼ် ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။